မိူဝ်ႈတုၵ်ႉၶၼၼ်ႉၵေႃႈ ၸွမ်းၸွႆႈထႅမ်ပၼ်ႁႅင်း ၼုၵ်ႈၵပၢတ်ႈၸဝ်ႈ ပဵၼ်တၼ်းၶူဝ်းႁဝ်း ၼႂ်းသဵၼ်ႈတၢင်း တီႈဢၼ်ႁွတ်ႈၽေးၶဵၼ် ယုမ်ႇမၢတ်ႈၵၢင်လွတ်ႈပူၼ်ႉသေ သိူဝ်းမူၼ်ႈၼႂ်းဢသၢၵ်ႈလီ ၼုၵ်ႈၵပၢတ်ႈၸဝ်ႈ ပဵၼ်ဢသၢၵ်ႈ ပုၼ်ႈၵူၼ်းႁဝ်း။ ၼုၵ်ႈၵပၢတ်ႈမၼ်းၸဝ်ႈ ပဵၼ်ဢၼ်လႅင်း၊ ၵႂၢမ်းတြႃးမၼ်းၸဝ်ႈ ပဵၼ်ဢဵၼ်ႁႅင်း။ ၼႂ်းၶၢဝ်းတၢင်းပႆ ၼႂ်းၽဝ ၼႂ်းဢသၢၵ်ႈႁဝ်း ၵႂၢမ်းတြႃးမၼ်းၸဝ်ႈ ပဵၼ်ဢဵၼ်ႁႅင်း၊ ၼုၵ်ႈၵပၢတ်ႈမၼ်းၸဝ်ႈ ပဵၼ်ဢၼ်လႅင်း။ ၼႂ်းၽဝ ၼႂ်းဢသၢၵ်ႈႁဝ်း တၢင်းႁဝ်းပႆယူႇ။ ဢေႃႈၶႃႈ မီးတၢင်းဢၼ်ယွင်ႈယေႃးၼႃႇမႃး ၸိုဝ်ႈသဵင် ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတင်းလၢႆမႃး ႁူပ်ႉထူပ်းၵၼ် ၵႃႈတီႈၼႂ်း ၸုမ်း ၵႃႈတီႈၼႂ်းဢွၼ်ႊလၢႆႊ သေလႄႈ တႃႇတေႁဵတ်းဝတ်ႉၵူဝ်းၵွႆႇ ၸွမ်းၵၼ်ၶႃႈ။ WSCN ႁဝ်းၶႃႈၵေႃႈ ၵူႈပတ်ႉၵူႈသိၼ် ႁဝ်းၶႃႈလႆႈႁဵတ်းဝတ်ႉၵူဝ်းၵွႆႇၸွမ်းၵၼ်ၶႃႈဢေႃႈ။ ၵူႈမိူင်းမိူင်း ၵူႈတီႈတီႈ ႁဝ်းၶႃႈလႆႈမႃးႁူပ်ႉထူပ်းၸုမ်းၵၼ်သေလႄႈ တႃႇတေႁဵတ်းဝတ်ႉၵူဝ်းၵွႆႇၶႃႈ။ ၶႃႈတေၽတ်းသမႃႇၸမ်ႉလိၵ်ႈ ဝတ်ႉသေလႄႈ ႁဝ်းၶႃႈတေ တၢင်းဢၼ်ႁဝ်းၶႃႈႁဵတ်းဝတ်ႉၵူဝ်းၵွႆႇၵၼ်သေၵမ်းၶႃႈ။ ၶရိတ်ႉပၼ်ႇၸဝ်ႈမႃႇထေး ၵၼၼ်းလူင် 6 ၵၼၼ်းဢွၼ်ႇ 33 ၶႃႈ။ ၶရိတ်ႉပၼ်ႇၸဝ်ႈမႃႇထေး ၵၼၼ်းလူင် 6 ၵၼၼ်းဢွၼ်ႇ 33။ ႁႃမိူင်းၽြႃးပဵၼ်ၸဝ်ႈတင်း တြႃးတၢင်းဢၼ်သိုဝ်ႈတေႃႇဢွၼ်တၢင်းတႃႉ လိုၼ်းၼင်ႇၸၼ်ႇ မၼ်းၸဝ်ႈတၵ်းပၼ်ၵႃႈမီးတင်းသဵင်ႈတင်းလူင် ၸိူဝ်းၼၼ်ႉထႅင်ႈဢေႃႈ။ ႁႃမိူင်းၽြႃးပဵၼ်ၸဝ်ႈတင်း တြႃးတၢင်းဢၼ်သိုဝ်ႈတေႃႇဢွၼ်တၢင်းတႃႉ လိုၼ်းၼင်ႇၸၼ်ႇ မၼ်းၸဝ်ႈတၵ်းပၼ်ၵႃႈမီးတင်းသဵင်ႈတင်းလူင် ၸိူဝ်းၼၼ်ႉထႅင်ႈဢေႃႈ ၼႆၶႃႈ။ သူးတွင်းဢဝ်ဢၶိင်ႇႁဝ်းၶႃႈ သၵ်ႉၵၢပ်ႈၵႃႈၼႂ်းဢူင်ႈမိုဝ်းၽြႃးပဵၼ်ၸဝ်ႈၵမ်းၼိုင်ႈၶႃႈ။ မီးတၢင်းဢၼ်ယွင်ႈယေႃးတၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ ၽြႃးပဵၼ်ၸဝ်ႈတီႈၶႃႈ။ တဵင်ႈၶမ်ႈတိုၼ်ႇၶိုၼ်းၵေႃႈ ႁဝ်းၶႃႈတင်းလၢႆ ၼွၼ်းတႂ်ႈႁူမ်ႈပႅတ်ႇပႅတ်ႇ မႅတ်ႉတႃႇသဝ်းၶႃႈသေဢမ်ႇၵႃး တင်းလၢႆတိုၼ်ႇမႃး လႆႈႁၼ်မိူဝ်ႈဝၼ်းဢၼ်မႂ်ႇဢၼ်သဝ်းၶႃႈ မႄးႁႂ်ႈလႆႈပုၼ်ႈတႃႇႁဝ်းၶႃႈ ဝၼ်းဢၼ်လီမျၢတ်ႈ ဝၼ်းဢၼ်မူၼ်ႈပျေႃႇ ဝၼ်းဢၼ်ၸူမ်းသိူဝ်းၼႆႉလႄႈ တၢင်ႇၵျေးၸူးသဝ်းၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ၵူၺ်းဢမ်ႇၵႃး ႁဝ်းၶႃႈပီႈၼွင်ႉတႆးၵမ်ႈၽွင်ႈ တင်းလၢႆမႃးၸူးလုမ်းတုမ်ၵၼ်သေလႄႈ တႃႇတေႁဵတ်းဝတ်ႉၵူဝ်းၵွႆႇတီႈသဝ်းၶႃႈယူႇၶႃႈဢေႃႈ။ သဝ်းၶႃႈ ႁူဝ်ၸႂ်ဝိၺိၺ်ႇမူတ်းၸၢင်ႇၸဝ်ႈ ၵိင်ႇဝႃႈၵႃႈတီႈၼႆႈ ဢၼ်တၢင်းဢၼ်ႁဝ်းၶႃႈ ၸူးလုမ်းတုမ်ၵၼ်ၼႆႉသေၵမ်းတီႈၶႃႈ။ တၢင်းႁဝ်းၶႃႈတေလႆႈ ယွင်ႈယေႃးတီႈသဝ်းၶႃႈ၊ တၢင်းႁဝ်းၶႃႈတေလႆႈသူးတွင်းၵႃႈတီႈသဝ်းၶႃႈ သေဢမ်ႇၵႃး တၢင်းႁဝ်းၶႃႈတေလႆႈထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၵႃႈတီႈသမ်ႇမႃႇႁဝ်း လူင်ႁဝ်းၶႃႈၼၼ်ႉၵေႃႈ ႁဵတ်းၼေႃႈ သဝ်းၶႃႈ ႁူဝ်ၸႂ်ဝိၺိၺ်ႇမူတ်းၸၢင်ႇၸဝ်ႈ လႆႈၵိင်ႇဝႃႈၵႃႈတီႈၼႆႈ ႁဝ်းၶႃႈသူးၼႆႉ ႁဝ်းၶႃႈသေၵမ်းတီႈၶႃႈ။ တၢင်းႁဝ်းၶႃႈ ၸူးလုမ်းတုမ်ၵၼ်ၼႆႉ ႁႂ်ႈပဵၼ်တၢင်းလီမင်ႇၵလႃႇ တၢင်းဢၼ်သဝ်းၶႃႈ ထုၵ်ႇၸႂ်ၸိူၵ်ႈၸႂ်သေၵမ်းတီႈၶႃႈ။ ဝႃႈပဵၼ်ယၢင်ႇတီႈၶႃႈ တၢင်းဢၼ်ၵေႃႉဢၼ် ၶႂ်ႈပႃးယူႇသေတႃႉၵေႃႈ ဢမ်ႇမီးဢၶိင်ႇ ဢမ်ႇတူဝ်ႈဢမ်ႇတၼ်းလႄႈ ဢမ်ႇလႆႈပႃးၵေႃႈမီးယူႇၶႃႈဢေႃႈ။ ပဵၼ်ၸိူင်ႉၼင်ႇႁိုဝ်ၵေႃႈ ထႅင်ႈပွၵ်ႈၼိုင်ႈမႃး ပႃႇတီႇမႃး ၶဝ်ၵေႃႈတေပၼ်ဢၶိင်ႇသေလႄႈ ၸူးလုမ်းတုမ်ၵၼ် တၢင်းႁဝ်းၶႃႈႁဵတ်းဝတ်ႉၵူဝ်းၵွႆႇၸွမ်းၵၼ်ၼၼ်ႉ ဢၼ်ၼၼ်ႉၵေႃႈ သဝ်းၶႃႈမႃးၸွႆႈထႅမ်မႃးသေၵမ်းတီႈၶႃႈ။ ဢဝ်ဢၶိင်ႇႁဝ်းၶႃႈ ဢိၵ်ႇတင်းဢဝ်ဢသၢၵ်ႈတၢၼ်းႁဝ်းၶႃႈ သၵ်ႉၵၢပ်ႈၵႃႈၼႂ်းဢူင်ႈမိုဝ်းၸဝ်ႈၵဝ်ႇ ၸဝ်ႈယေႇသုၶရိၸ်ႈ သူႇလူႇၵေႃႈလူႇလႄႈ ဢဝ်ယွၼ်းသူးတွင်းသေလႄႈ တႄႇတင်ႈတၢင်းႁဝ်းၶႃႈႁဵတ်းဝတ်ႉယူႇၶႃႈဢေႃႈ။ ဢႃႇမဵၼ်ႇ။ သိုပ်ႇသေ တႃႇတေ ဝၢၼ်ႁူဝ် Praise and Worship ၶႃႈ ပီႈပၢင် ပီႈၸၢႆးလူင်ႁဝ်းၶႃႈၶႃႈဢေႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈၼေႃႈ ဢၼ်ၽႅဝ်ဝႆႉယူႇ ၵေႃႉတီႈတီႈ ၵေႃႉမိူင်းမိူင်း ၼႂ်းၵမ်ႇၽႃႇပတ်းပိုၼ်ႉ ဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈလႆႈမႃး ၸူးတုမ်ၵၼ်ၼိူဝ်ဢွၼ်ႊလၢႆႊသေ လႆႈမႃးမွၵ်ႇလၢတ်ႈၼႄ လွင်ႈဢၼ်ၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼိူဝ်ႁဝ်းၶႃႈၶႃႈၼေႃႈ လွင်ႈဢၼ်ၽြႃးပဵၼ်ၸဝ်ႈ မီးဝႆႉယူႇၸွမ်းႁဝ်းၶႃႈ တီႈဢၼ်ႁဝ်းၶႃႈဢိင်ပိုင်ႈ တီႈဢၼ်ႁဝ်းၶႃႈသွၼ်ႈပိုင်ႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈမႃးသူးတွင်းပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ သူးတွင်းပုၼ်ႈတႃႇသႃႇသၼႃႇတႆးၶႃႈၼေႃႈ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆၸိုင် ၽြႃးပဵၼ်ၸဝ်ႈႁၢင်ႈႁႅၼ်းပၼ်ႁဝ်းၶႃႈ ႁႂ်ႈႁဝ်းၶႃႈ ပူၼ်ႉမႃး 3 ပီၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပေႃးဝႃႈၶဝ်ႈမႃးၼႂ်းပၢင်ၵုမ်ၼႆႉတႄႉ ၶဝ်ၵေႃႈၸႂ်တဵမ်တဵမ်ၼႆၶႃႈၼေႃႈ။ ၶဝ်ၵေႃႈႁၢင်ႈႁႅၼ်းၼႂ်းၵႂၢမ်းပုင်ႈၶႃႈၼေႃႈ။ တႄႇဝႃႈ ၵႂၢမ်းဢၼ်ၼၼ်ႉ မၼ်းပဵၼ် တမႃးတၢၼ်ႇပွင်ႇ မၼ်းပဵၼ်ၵႂၢမ်းမၢၼ်ႈတႄႉ မီးယူႇၶႃႈၼေႃႈ။ ၵႂၢမ်းၽၢႆႇတႆးတႄႉ ၶဝ်ႁၢမ်ႈႁၼ်ၶႃႈၼေႃႈ၊ ၶဝ်ႁၢမ်ႈႁၼ်သေ ၶိုၼ်းထၢမ်တူၺ်းသြႃႇတေႃႇ တွၵ်ႇတႃႇသၢႆးထူၺ်းမွင်ႇၶႃႈၼေႃႈ။ မၼ်းၵေႃႈ ဢၼ်မၼ်းႁွင်ႉဝႆႉ မၼ်းမီးၶႃႈ မၼ်းဢဝ်ၼၼ်ႉသူင်ႇမႃးၼႆၶႃႈ။ ၶႃႈၵေႃႈၶိုၼ်းဢဝ်ၼၼ်ႉၼႆ ၶိုၼ်းဢဝ်သဵင်သၢင်ႈသႂ်ႇ ၶိုၼ်းႁွင်ႉဝႆႉၶႃႈၼေႃႈ။ မၼ်းၵေႃႈတေဢမ်ႇပေႃး ဢၼ်လီ မၼ်းၵေႃႈတေမီးယူႇၶႃႈၼေႃႈ။ တႄႇဝႃႈ ယိၼ်းၸႂ်သေ ႁဝ်းၶႃႈထွမ်ႇၸွမ်းၵၼ်ၶႃႈ။ ၵႂၢမ်းဢၼ်ၼႆႉ မၼ်းပဵၼ် ၽြႃးပဵၼ်ၸဝ်ႈၼႆႉ ပဵၼ်တီႈႁဝ်းၶႃႈဢိင်ပိုင်ႈ မိူဝ်ႈႁဝ်းၶႃႈတူၵ်းယၢပ်ႇ မိူဝ်ႈႁဝ်းၶႃႈတူၵ်းၵိၼ်းၼႆၶႃႈ။ ႁဝ်းၶႃႈႁွင်ႉၸိုဝ်ႈသဵင်မၼ်းၸဝ်ႈၶႃႈၼေႃႈ။ မိူဝ်ႈႁဝ်းၶႃႈတူၵ်းၵိၼ်း မိူဝ်ႈႁဝ်းၶႃႈ ဢမ်ႇမီးတၢင်းမုင်ႈမွင်းသင်ၼႆၸိုင် ႁဝ်းၶႃႈႁွင်ႉမၼ်းၸဝ်ႈၶႃႈ။ မၼ်းၸဝ်ႈတေမႃးၸႃႉၸွႆႈထႅမ်ႁဝ်းၶႃႈၼႆၶႃႈၼေႃႈ။ ၶႃႈတေၽုၺ်ႇၵႂၢမ်းၼႆႉသေ ႁဝ်းၶႃႈဢဝ်ဢဵၼ်ဢဝ်ႁႅင်းၵႂႃႇၸွမ်းၵၼ်ၶႃႈ။ ယေႇသုပဵၼ်ႁိၼ်ၽႃ တီႈတဵတ်ႈႁဝ်း တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး တီႈႁဝ်းယူႇၼိမ် ၵၢင်လွတ်ႈၽေးယဝ်ႉ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ၾူၼ်လူမ်းလီၵူဝ် ၸၢင်ႈၶႄႉတူၵ်းမႃး တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ႁဝ်းၸၢင်ႈဢမ်ႇတွၼ်ႈ ဢွၵ်ႇၵႂႃႇလႃႈလႃႈ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽႃပိုၼ်းႁဝ်း တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ႁႅင်းၵေႃႈယူႇႁိမ်းၸွႆႈထႅမ်ၵၼ်ၶႃႈ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ယေႇသုပဵၼ်ႁိၼ်ၽႃ တီႈတဵတ်ႈႁဝ်း တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး တီႈႁဝ်းယူႇၼိမ် ၵၢင်လွတ်ႈၽေးယဝ်ႉ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ ယေႇသုၸဝ်ႈပဵၼ်ႁိၼ်ၽႃ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိုင်ႈ မိူဝ်ႈဢၼ်ၽေးႁွတ်ႈမႃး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  ၶႃႈၸုၵ်းတီႈႁိၼ်ၽႃ မၼ်ႈၶိူင်ႈတႄႉ လိူဝ်သေၸဝ်ႈ ဢမ်ႇမီးတီႈပိုင်ႈယဝ်ႉ လိူဝ်သေၸဝ်ႈ ဢမ်ႇမီးတီႈပိုင်ႈယဝ်ႉ ၶႃႈၸုၵ်းတီႈႁိၼ်ၽႃ မၼ်ႈၶိူင်ႈတႄႉ လိူဝ်သေၸဝ်ႈ ဢမ်ႇမီးတီႈပိုင်ႈယဝ်ႉ တီႈပိုင်ႈယႂ်ႇ လိူဝ်သေၸဝ်ႈဢမ်ႇမီးတီႈပိုင်ႈယႂ်ႇ။ ဢေႃႈၶႃႈ ၵႂၢမ်းဢၼ်ၼႆႉၼႆႉ မၼ်းပဵၼ်ၵႂၢမ်းဢၼ်ႁဝ်းၶႃႈ ၶုၵ်းၸႂ်လႆႈၶႃႈၼေႃႈ၊ ၶုၵ်းၸႂ်လႆႈၽြႃးပဵၼ်ၸဝ်ႈ။ ၼႂ်းႁိမ်းႁွမ်းႁဝ်းၶႃႈၼႆႉ ပဵၼ်သမ်ႉဝႃႈ ဢမ်ႇမီးၽႂ် တႃႇတေႁွင်ႉ တႃႇတေယွၼ်းတၢင်းၸွႆႈထႅမ်ၼႆၵေႃႈ မီးၽြႃးပဵၼ်ၸဝ်ႈယူႇၶႃႈ၊ မီးၸဝ်ႈယေႇသုၶရိတ်ႉယူႇၶႃႈ၊ ပဵၼ်ႁိၼ်ၽႃပုၼ်ႈတႃႇႁဝ်းၶႃႈ တီႈလႆႈဢႃးၵူဝ်းၶႃႈၼေႃႈ။ ၶႃႈၵေႃႈဝူၼ်ႉထိုင်မႅၼ်ႈမိူဝ်ႈ ဢိင်ႇသၼ်ႇပုၼ်ႉၵႂႃႇ လိူၼ်ပၢႆၶႃႈၼေႃႈ။ ႁဝ်းၶႃႈမႃးဝူၼ်ႉတူၺ်း ၵူၼ်းမၢၵ်ႈၵူၼ်းမီး ဢၼ်ၶဝ်မီးငိုၼ်းၶမ်း ဢၼ်ၶဝ်မီးတိုၵ်းတႃႇဢၼ်ယႂ်ႇယႂ်ႇၸိူဝ်းၼၼ်ႉ ဢတွင်း 1 မိၼိတ်ႉ 2 မိၼိတ်ႉၵူၺ်း ၵူၼ်ႇပင်းၵႂႃႇမူတ်းၶႃႈ။ ၶဝ်တေဢိင်ပိုင်ႈၼၼ်ႉၵႂႃႇႁေ ဢသင် ယိုၼ်းယၢဝ်းၵႂႃႇႁႃႉ ၼႃႇ ႁဝ်းၶႃႈဢမ်ႇဝႃႈလႆႈၶႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပဵၼ်ဢၼ်ႁဝ်းၶႃႈဢိင်ပိုင်ႈ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ႁဝ်းၶႃႈၽႅဝ်ၵႃႈလႂ် မီးၵႃႈလႂ်သေၵေႃႈယဝ်ႉ ႁဝ်းၶႃႈလူဝ်ႇလႆႈဢိင်ပိုင်ႈမၼ်းၸဝ်ႈၼႆၶႃႈၼေႃႈ။ ဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈၼႆႉ မၼ်းၵေႃႈလီတွၼ်းၼႃႇသေ ဢႃးၵူဝ်းၵူၼ်းၼႆၶႃႈၼေႃႈ။ ၼႂ်းၵျၢမ်းလိၵ်ႈၵေႃႈ မၼ်းၵေႃႈတႅမ်ႈၸိူင်ႉၼၼ်ၶႃႈ။ ၸိူင်ႉၼၼ် ပီႈၼွင်ႉႁဝ်းၶႃႈ ႁဝ်းၶႃႈဢဝ်ၵႂၢမ်းဢၼ်ၼႆႉသေ ဢဝ်ဢဵၼ်ႁႂ်ႈႁႅင်းၵႂႃႇၸွမ်းၵၼ်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉသေၵမ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ငိၼ်းလီထိုင် ပီႈၸၢႆးလူင်ႁဝ်းၶႃႈၶႃႈ။ ယၢမ်းမိူဝ်ႈလဵဝ်ၵေႃႈ တႃႇတေသူးတွင်း တၢင်တူဝ်ႁဝ်းၶႃႈ သူးတွင်းတီႈၽြႃးပဵၼ်ၸဝ်ႈၼၼ်ႉ ပိၵ်ႉပၢင်းဢဝ် သမ်ႇမႃႇလိူၼ်ၶမ်းယူႇၶႃႈ။ ႁဝ်းၶႃႈ သူးတွင်းၸွမ်းၵၼ်ၶႃႈ။ ပေႃႈထႃႇဝရႃႉၽြႃး ၽြႃးဢၼ်သုင်ဢၼ်မျၢတ်ႈၼႃႇၼၼ်ႉတီႈၶႃႈ၊ ၵွပ်ႈပိူဝ်ႈၵျေးၸူးမဵတ်ႉတႃႇတေႃႇၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈ မိူဝ်ႈမႃး တင်းၶမ်ႈတင်းၶိုၼ်း ႁဝ်းၶႃႈလႆႈၼွၼ်းလီလီငၢမ်းငၢမ်းသေယဝ်ႉ လႆႈတိုၼ်ႇမႃး ၼႂ်းမိူဝ်ႈဝၼ်းဢၼ်မႂ်ႇ တၢင်းၵျေးၸူးၸဝ်ႈယူႇၶႃႈ။ ၵႃႈတီႈၽၢႆႇတၢင်းဝၢၼ်ႈမိူင်း ဢၼ်တၢင်းဝၼ်းတူၵ်းၼႆႉၵေႃႈ တင်းဝၼ်းၶဝ်လႆႈႁဵတ်းၵၢၼ်ငၢၼ်းလီလီငၢမ်းငၢမ်း ၽႅဝ်မႃး ဢၶိင်ႇၵၢင်ၶမ်ႈ သၢႆယၢမ်းၼႆႉၵေႃႈ တၢင်းၵျေးၸူးၸဝ်ႈယူႇၶႃႈ။ ၵွပ်ႈပိူဝ်ႈၵျေးၸူးမဵတ်ႉတႃႇတေႃႇၸဝ်ႈၼၼ်ႉလႄႈ WSCN ႁဝ်းၶႃႈ ပီႈၼွင်ႉတႆး ဢၼ်မီးဝႆႉ ၼႂ်းၵမ်ႇၽႃႇ တီႈၵူႈတီႈ တီႈၵူႈတၢင်း တႃႇပၼ်ဢၶိင်ႇသေလႄႈ ႁဝ်းၶႃႈ တၵ်းတေႁဵတ်းဝတ်ႉၵူဝ်းၵွႆႇၸွမ်းၵၼ် လိူဝ်တွၼ်းသေပိူၼ်ႈ တၢင်းႁဝ်းၶႃႈ တၵ်းတေလႆႈသူးတွင်း ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ပုၼ်ႈတႃႇသႃႇသၼႃႇတႆးႁဝ်းၶႃႈ။ ၸဝ်ႈပၼ်ဢၶိင်ႇႁဝ်းၶႃႈ မႃးထိုင်မႃး 172 ၵမ်းၶႃႈယဝ်ႉ။ တၢင်းၵျေးၸူးၸဝ်ႈတႄႉတႄႉယူႇၶႃႈ။ ယၢမ်းၼႆႉၼႆႉၵေႃႈ ပေႃႈထႃႇဝရႃႉၽြႃးတီႈၶႃႈ ႁဝ်းၶႃႈလႆႈဢၶိင်ႇ သုတ်းၸပ်းသုတ်းၸူးထႅင်ႈသေယဝ်ႉလႄႈ ဢဝ်တင်းၸုမ်းသေလႄႈ ႁဵတ်းဝတ်ႉၵူဝ်းၵွႆႇသေဢမ်ႇၵႃး တၢင်းဢၼ်ႁဝ်းၶႃႈ လႆႈဢၶိင်ႇဢၼ်လႆႈသူးတွင်း ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈ ပုၼ်ႈတႃႇၵူၼ်းယုမ်ႇမၢတ်ႈ ပီႈၼွင်ႉတႆးႁဝ်းၶႃႈ ၵူၼ်းၸိူဝ်းဢၼ်ပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်း ၸိူဝ်းဢၼ်မီးဝႆႉတၢင်းဢၼ် မီးတၢင်းဢၼ်တုၵ်ႉၶ ၸိူဝ်းၼႆႉ မီးဝႆႉၼမ်ၼႃႇလႄႈ ႁဝ်းၶႃႈ လႆႈၽွမ်ႉၵၼ်သေလႄႈ သူးတွင်းၼႆႉၵေႃႈ တၢင်းၵျေးၸူးၸဝ်ႈယူႇၶႃႈ။ ဢဝ်တၢင်းဝိၺိၺ်ႇတေႃႇၸဝ်ႈႁဝ်း ပႃးၸွမ်းသွၼ်လေႃႇပၼ် တၢင်းဢၼ်ႁဝ်းၶႃႈ ႁဵတ်းဝတ်ႉၵူဝ်းၵွႆႇသေဢမ်ႇၵႃး တၢင်းႁဝ်းၶႃႈ ယွၼ်းသူးၸိူဝ်းၼၼ်ႉၵေႃႈ ႁႂ်ႈလႆႈတဵမ်ဝႆႉ တၢင်းဢလူဝ်ႇတေႃႇၸဝ်ႈႁဝ်းသေၵမ်းလူၺ်ႈတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၵွပ်ႈပိူဝ်ႈၵျေးၸူးမဵတ်ႉတႃႇတေႃႇၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်မီးဝႆႉတီႈၵူႈမိူင်းမိူင်း ႁဝ်းၶႃႈလႆႈႁဵတ်းဝတ်ႉၵူဝ်းၵွႆႇၸွမ်းၵၼ်မႃး မီး 172 ၵမ်းၶႃႈယဝ်ႉ။ တၢင်းၵျေးၸူးၸဝ်ႈယူႇၶႃႈ။ ဢၼ်ၼႆႉပဵၼ် တူဝ်ၵူဝ်တႅၼ်းၸႂ်ႁဝ်း ဢွၼ်သူင်ႇၼႄတၢင်းပၼ် ပုၼ်ႈတႃႇႁဝ်းၶႃႈယူႇၶႃႈ။ ၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇၶႃႈ။ ၶိင်ႇၼႆႉၼႆႉၵေႃႈ ၽြႃးပဵၼ်ၸဝ်ႈ ႁဝ်းၶႃႈလႆႈဝတ်ႉၽႅဝ်မႃးထႅင်ႈသေလႄႈ ႁဝ်းၶႃႈ တၵ်းတေလႆႈထွမ်ႇဢဝ် ၼုၵ်ႈပသမႃႇတြႃး ၽြႃးပဵၼ်ၸဝ်ႈ ဢၼ်မႃးၵႃႈတီႈလုင်းယိင်းလူင်ၸဝ်ႈႁဝ်းၼႆႉၵေႃႈ ႁဝ်းၶႃႈ တၢင်းၵျေးၸူးၸဝ်ႈယူႇၶႃႈ။ ဢဝ်တၢင်းဝိၺိၺ်ႇတေႃႇၸဝ်ႈႁဝ်း သွၼ်လေႃႇၵႃႈၼိူဝ် သီႇသူပ်း ဢၼ်ႁဝ်းၶႃႈ တၵ်းတေလႆႈထွမ်ႇဢဝ် ၼုၵ်ႈပသမႃႇတြႃး ၵႃႈတီႈသီႇသူပ်း သမ်ႇမႃႇႁဝ်းၶႃႈသေယဝ်ႉလႄႈ မိူဝ်ႈႁဝ်းၶႃႈထွမ်ႇၼႆၵေႃႈ ၼင်ႇႁိုဝ်ဝိၺိၺ်ႇတေႃႇၸဝ်ႈႁဝ်းသေ ႁဝ်းလႆႈႁူႉထွမ်ႇပွင်ႇလႅင်း ၼုၵ်ႈပတြႃးၽြႃးပဵၼ်ၸဝ်ႈ ဢၼ်ၼိုၵ်းၼမ်ၼႃႇလူင်ၼႃႇ ပုၼ်ႈတႃႇႁဝ်းၶႃႈ ၸိူဝ်းၼၼ်ႉသေလႄႈ ႁဝ်းလႆႈထွမ်ႇလီလီငၢမ်းငၢမ်း ႁူႉထွမ်ႇလီလီငၢမ်းငၢမ်းသေလႄႈ တၵ်းတေ မႄးႁႅၼ်းမႃးႁူဝ်ၸႂ်ႁဝ်းၶႃႈလႆႈ ၵူႈၵေႃႉၵူႈၵူၼ်းၼႆႉၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီ ၵႃႈၼိူဝ် တၢင်းဢၼ်ႁဝ်းၶႃႈ တၵ်းတေလႆႈထွမ်ႇဢဝ် ၼုၵ်ႈပသမႃႇတြႃး ၽြႃးပဵၼ်ၸဝ်ႈၼၼ်ႉသေၵမ်းလူၺ်ႈတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈယွၼ်းသူးပုၼ်ႈတႃႇ ပီႈၼွင်ႉတႆးႁဝ်းၶႃႈ ၵူႈတီႈတီႈၵူႈတၢင်းတၢင်း ဢၼ်မီးဝႆႉ ၵႃႈၼႂ်းလူင်ၵမ်ႇၽႃႇဝႆႉယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ လိူဝ်တွၼ်းသေပိူၼ်ႈ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၸိူဝ်းၼၼ်ႉ ပဵၼ်ၶဝ်ၸိူဝ်းဢၼ် တၢင်းဢၼ်တၢင်းတီႈလႆႈယုမ်ႇၸဝ်ႈၼႆႉၵေႃႈ မီးတၢင်းဢၼ်လဵၵ်ႉၵေႇဢေႇမႃးၼႃႇတႄႉတႄႉယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ် ၵူႈၵေႃႉၵူႈၵူၼ်းယူႇၶႃႈ။ လိူဝ်တွၼ်းသေပိူၼ်ႈၶဝ် ၸိူဝ်းဢၼ်ၵေႃႉဢၼ်ယုမ်ႇမၢတ်ႈၸဝ်ႈႁဝ်းယဝ်ႉ ၵူႈၵေႃႉၵူႈၵူၼ်းၵေႃႈ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ်ယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ ဢဝ်တင်းဝိၺိၺ်ႇတေႃႇၸဝ်ႈႁဝ်း သွၼ်ၼေႃႇသေလႄႈ လၢတ်ႈတေႃႇ သွပ်ႉသႅပ်ႇပၼ် ႁႂ်ႈလႆႈပဵၼ်ၶဝ်ၸိူဝ်းဢၼ် ၸုၵ်းႁၢမ်ႇၵၼ်ၼႂ်းတၢင်းဢၼ်ယုမ်ႇမၢတ်ႈသေလႄႈ တီႈဢၼ်ၶဝ်ယူႇ ၵၢၼ်ငၢၼ်းဢၼ်ၶဝ်ႁဵတ်းသၢင်ႈမဵဝ်းလႂ်သေဝႃႈ ၼင်ႇႁိုဝ်တၵ်းတေပဵၼ်ဢၼ်လႅင်းပုၼ်ႈတႃႇၸဝ်ႈႁဝ်းလႆႈၼႆၵေႃႈ ၸဝ်ႈႁဝ်းမႄးႁၼ်ပၼ်သေၵမ်းယူႇတီႈၶႃႈ။ မိူၼ်ၸိူင်ႉၼၼ် ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်မီးဝႆႉတီႈမိူင်းမၢၼ်ႈၼႆၵေႃႈ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ်ယူႇၶႃႈ ပေႃႈထႃႇဝရႃႉၽြႃးတီႈၶႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်း ဢၶျေႇၼေႇဝၢၼ်ႈမိူင်းႁဝ်းၶႃႈ သေဢမ်ႇဝႃႈ တၢင်းဢၼ် တၢင်းယၢပ်ႇတၢင်းၽိုတ်ႇ ဢၼ်ပဵၼ်သိုၵ်းပဵၼ်သိူဝ်ၸိူဝ်းၼၼ်ႉ သေဢမ်ႇဝႃႈ ပေႃႈထႃႇဝရႃႉၽြႃးတီႈၶႃႈ ပီႈၼွင်ႉတႆးႁဝ်းၶႃႈၵေႃႈ လႆႈထူပ်းၺႃးၽေးၼမ်ၼႃႇယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ်ယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃး မီးယူႇလူၺ်ႈၵၼ်တင်းၶဝ်သေၵမ်းၼႆတီႈၶႃႈ။ တၢင်းယၢပ်ႇတၢင်းၽိုတ်ႇ မီးၸိူင်ႉၼင်ႇႁိုဝ် လႆႈၺႃးထူပ်းၽေးၸိူင်ႉၼင်ႇႁိုဝ်သေတႃႉၵေႃႈဝႃႈ ၼင်ႇႁိုဝ်ၶဝ်ပေႃးတေႁူႉဝႃႈ ၽြႃးဢၼ်ဢသၢၵ်ႈလိပ်းၼႆႉ မီးယူႇ ၸွႆႈၵမ်ႉၸွႆႈထွၵ်ႈၶဝ်ဝႆႉယူႇၼႆ ၼင်ႇႁိုဝ်ၶဝ်တေႁူႉသေလႄႈ တၵ်းတေသွၵ်ႈႁႃဢၼ်ၸဝ်ႈႁဝ်း ဢၼ်ဢသၢၵ်ႈလိပ်း ပုၼ်ႈတႃႇၵူၼ်းႁဝ်းၶႃႈၵူႈၵေႃႉဝႆႉယူႇၼႆ ႁဝ်းၶႃႈၵေႃႈသူးတွင်းပုၼ်ႈတႃႇၶဝ်ယူႇၶႃႈ ပေႃႈထႃႇဝရႃႉၽြႃးတီႈၶႃႈ။ ႁႂ်ႈလႆႈပဵၼ်ၶဝ်ၸိူဝ်းဢၼ် ၵိူတ်ႇ ႁႃၸဝ်ႈႁဝ်းသေၵမ်းၼႆတီႈၶႃႈ။ မိူၼ်ၸိူင်ႉၼင်ႇၼၼ် ပေႃႈထႃႇဝရႃႉၽြႃးတီႈၶႃႈ ၸိူဝ်းဢၼ်လႆႈထူပ်းၽေး ဢိင်သၼ်ႇၸိူဝ်းၼႆႉၵေႃႈ မီးဝႆႉယူႇၶႃႈ ပေႃႈထႃႇဝရႃႉၽြႃးတီႈၶႃႈ။ ႁဝ်းၶႃႈ ႁူႉပဵၼ်ၵေႃႉပဵၼ်ႁိူၼ်းသေတႃႉၵေႃႈယဝ်ႉ ၸဝ်ႈႁဝ်းႁူႉႁၼ်ထိုင် ၶဝ်ၸိူဝ်းဢၼ်လႆႈၺႃး လႆႈထူပ်းၽေးၸိူဝ်းၼၼ်ႉယူႇၶႃႈ ပေႃႈထႃႇဝရႃႉၽြႃးတီႈၶႃႈ။ ၶိင်ႇၼႆႉၼႆႉၵေႃႈ ႁဝ်းၶႃႈၶႂ်ႈသူးတွင်းသၵႃႇပုၼ်ႈတႃႇၶဝ်ယူႇ။ မၢင်ၸိူဝ်းၵေႃႈ ႁိူၼ်းယေးတႃႇတေယူႇဢမ်ႇမီးယဝ်ႉၶႃႈ။ မၢင်ၸိူဝ်းၵေႃႈ မီးႁိူၼ်းယေးသေတႃႉၵေႃႈယဝ်ႉ ၵွပ်ႈပိူဝ်ႈဝႃႈ ၵူဝ်ဢိင်သၼ်ႇတၵ်းတေမႃးထႅင်ႈၼၼ်ႉလႄႈ ဢမ်ႇလႆႈယူႇၼႂ်းႁိူၼ်းယေးၼႃႇ ဢမ်ႇလႆႈၼွၼ်း ဢမ်ႇလႆႈယၢင်ႈလီလီငၢမ်းငၢမ်းၵေႃႈ မီးဝႆႉယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ် ၼမ်တႃႇတေၶႃႈ။ တၢင်းၼိမ်ၵေႃႈ ႁဝ်းလႆႈ ၶဝ်လႆႈၼႆၼေႃႈၵေႃႈ ၸဝ်ႈႁဝ်း ပၼ်တၢင်းၼိမ် ဢၼ်ၸဝ်ႈႁဝ်း ပၼ်ၵႃႈတီႈႁဝ်းၶႃႈၼၼ်ႉ ၶဝ်ၵေႃႈတၵ်းတေလႆႈၼႆၵေႃႈ ၸဝ်ႈႁဝ်းသူးတွင်း ႁဝ်းၶႃႈသူးတွင်းပုၼ်ႈတႃႇၶဝ်ယူႇၶႃႈ။ ၼင်ႇႁိုဝ်တၢင်းယၢပ်ႇတၢင်းၽိုတ်ႇၶဝ် ပေႃးတေပူၼ်ႉလွတ်ႈၵႂႃႇလႆႈၼႆၵေႃႈ ၸဝ်ႈႁဝ်းမႄးႁၼ်ပၼ်သေၵမ်း မိူဝ်ႈဢၼ် လူဝ်ႇဝႆႉ ဢဵၼ်ႁႅင်းတၢင်းဢၼ် ၸႂ်ဝိၺိၺ်ႇသေဢမ်ႇဝႃႈ ဢဵၼ်ႁႅင်းတၢင်းဢၼ်ယူႇလီၵိၼ်ဝၢၼ်သေဢမ်ႇဝႃႈ လိူဝ်တွၼ်းသေပိူၼ်ႈ တႃႇတေ ၶဝ်တၵ်းတေၶိုၼ်းမႄးယူႇသဝ်းႁိူၼ်းယေးသေဢမ်ႇဝႃႈ ပေႃႈထႃႇဝရႃႉၽြႃးတီႈၶႃႈ မီးပဵၼ်တၢင်းဢၼ်လူဝ်ႇၼမ်ၼႃႇယူႇၶႃႈ။ တၢင်းၵိၼ်တၢင်းၶူပ်းၵေႃႈ တေမီးတၢင်းယၢပ်ႇတၢင်းၽိုတ်ႇယူႇ။ ၶူဝ်းၼုင်ႈ ၶူဝ်းၼွၼ်းၵေႃႈ တေမီးတၢင်းယၢပ်ႇတၢင်းၽိုတ်ႇယူႇၶႃႈ။ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ် ၼင်ႇႁိုဝ်ၶဝ်တေလႆႈၶိုၼ်း မီး ၶဝ်ၸိူဝ်းဢၼ်ၸွႆႈၵမ်ႉၸွႆႈထွၵ်ႈလႆႈၼႆၼႆၵေႃႈ ၼင်ႇႁိုဝ်တၵ်းတေပွၵ်ႈမႃးၼႆၵေႃႈ ၸဝ်ႈႁဝ်းမႄးႁၼ်ပၼ်သေဢမ်ႇၵႃး မိူဝ်ႈဢၼ်ၶဝ် မီးၸိူဝ်းဢၼ်မႃးၸွႆႈမႃးထႅမ်ၸိူဝ်းၼၼ်ႉၼႆၵေႃႈ ၼင်ႇႁိုဝ်တၵ်းတေၽႅဝ်ထိုင် ၶဝ်ၸိူဝ်းဢၼ်တၢင်းယၢပ်ႇတၢင်းၽိုတ်ႇတူၵ်းဝႆႉၼၼ်ႉ ၼင်ႇႁိုဝ်တၵ်းတေၽႅဝ်ၵႃႈတီႈတူဝ်ၶဝ်ၵႂႃႇလႆႈလီလီငၢမ်းငၢမ်းၵေႃႈ ၸဝ်ႈႁဝ်းမႄးႁၼ်ပၼ်သေၵမ်းယူႇတီႈၶႃႈ။ ဢၼ်ၵႅတ်ႇၶႄႁႄႉၵင်ႈယူႇလႃႈသေဢမ်ႇဝႃႈၵေႃႈ ၸဝ်ႈႁဝ်း ပႄႉပႅတ်ႈ ၽဵဝ်ႈပႅတ်ႈသေၵမ်းယူႇတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉၼႆႉ ဢၼ်ၼႆႉႁဝ်းၶႃႈၼႆႉ မီးတၢင်းဢၼ်သူးတွင်းလၢႆလၢႆၵူၺ်းၶႃႈ။ ႁဝ်းၶႃႈဢမ်ႇတၼ်းလိူင်ႇသင်လႆႈၵူၺ်းၶႃႈ။ ႁဝ်းၶႃႈယုမ်ႇယမ်ဝႃႈ ၸဝ်ႈႁဝ်းပဵၼ်ၸဝ်ႈဢၼ်ဢသၢၵ်ႈလိပ်း ၸဝ်ႈႁဝ်း ၸဝ်ႈဢၼ်ပိူင်ႇၵူႈၸိူဝ်ႉၵူႈမဵဝ်းသေလႄႈ လုၵ်ႈလၢင်းၸဝ်ႈႁဝ်းဢၼ်လူဝ်ႇဝႆႉမဵဝ်းလႂ်သေဢမ်ႇဝႃႈ ၸဝ်ႈႁူႉႁၼ်ထိုင်ဝႆႉၼၼ်ႉလႄႈ ႁဝ်းၶႃႈဢၢပ်ႈၼႂ်းမိုဝ်းၸဝ်ႈယူႇၶႃႈ။ ၸဝ်ႈႁႂ်ႈၵျေးၸူးသေလႄႈ ပၼ်တၢင်းလီၵႃႈၼိူဝ်ၶဝ်ၵူႈၵေႃႉၵူႈၵူၼ်းသေၵမ်းယူႇတီႈၶႃႈ။ ႁႂ်ႈလႆႈ မႅတ်ႉတႃႇတေႃႇၸဝ်ႈႁဝ်း ႁႂ်ႈလႆႈၽႅဝ်ၵႃႈၼႂ်းၶဝ်ၵူႈၵေႃႉၵူႈၵူၼ်းၼႆၵေႃႈ ၼင်ႇႁိုဝ်ၶဝ်တေလႆႈႁၼ်ၼႆၵေႃႈ ၸဝ်ႈႁဝ်းမႄးႁၼ်ပၼ်ႁူဝ်ၸႂ်ၶဝ်သေၵမ်းယူႇတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈ ပေႃႈၶႃႈတီႈၶႃႈ ၶိင်ႇၼႆႉၼႆၵေႃႈ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇၶဝ်ၸိူဝ်းဢၼ်ပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်းဝႆႉယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ တၢင်းဢၼ်ယၢမ်းၼႆႉ ၵွပ်ႈပိူဝ်ႈဝႃႈ ဢၶိင်ႇၵႃႇလ တၢင်းယၢပ်ႇတၢင်းၽိုတ်ႇၼမ်ၼႃႇၼၼ်ႉလႄႈ ၸိူဝ်းဢၼ်ပွင်ၵၢၼ်သႃႇသၼႃႇ ဝၢၼ်ႈမိူင်းၸဝ်ႈႁဝ်းၼႆႉၵေႃႈ မၢင်သႅပ်ႇ မၢင်ၵေႃႉမၢင်ၵူၼ်းၵေႃႈ တေမီးတၢင်းယၢပ်ႇတၢင်းၽိုတ်ႇၼမ်တႄႉတႄႉယူႇၶႃႈ။ တေမီးတၢင်းဢၼ်ၸႂ်လုႁႅင်းဢူၼ်ႈ ၸိူဝ်းၼၼ်ႉၵေႃႈ တေမီးယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၸဝ်ႈႁဝ်းပၼ်ဢဵၼ်ႁႅင်းၶဝ်သေၵမ်းၼႆတီႈၶႃႈ။ ဢဝ်တၢင်းဝိၺိၺ်ႇတေႃႇၸဝ်ႈႁဝ်း သွၼ်ၼေႃႇၵႃႈၼိူဝ်ၶဝ်သေလႄႈ ၼင်ႇႁိုဝ်တေလႆႈဢဵၼ်ႁႅင်းၵႃႈတီႈၸဝ်ႈႁဝ်းသေယဝ်ႉလႄႈ ပွင်ၵၢၼ်သႃႇသၼႃႇတေႃႇၸဝ်ႈၵႂႃႇလႄႈ ဝၼ်းတၢင်းမိူဝ်းၼႃႈၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီသေၵမ်းၼႆတီႈၶႃႈ။ မိူၼ်ၸိူင်ႉၼင်ႇၼၼ် ၸိူဝ်းဢၼ် ဢွၵ်ႇဝႆႉ ဢေးဝၼ်းၵေႇလိ ဢၼ်ပဵၼ်သြႃႇထုၼ်းသဵင်ႈၶဝ် သြႃႇမျၢတ်ႈဢွင်ႇၶဝ် သြႃႇသၢႆငိုၼ်းၶဝ်ၸိူဝ်းၼႆႉ သြႃႇမႃႇငိုၼ်းႁွမ်ၶဝ်ၸိူဝ်းၼႆႉ ပေႃႈထႃႇဝရႃႉၽြႃး တီႈၶႃႈႁဝ်းၶႃႈ သူးတွင်းပုၼ်ႈတႃႇၶဝ်ယူႇၶႃႈ။ တၢင်းဢၼ်ၶဝ်ဢွၵ်ႇဢေးဝၼ်းၵေႇလိ တၢင်းဢၼ်ၶဝ်ႁေႃးမွၵ်ႇလၢတ်ႈ ယူႇလႃႈသေ မႃးဢဝ်တၢင်းၶူဝ်းဝိၺိၺ်ႇတေႃႇၸဝ်ႈႁဝ်း ပႃးၸွမ်းၵၼ်ၼႂ်းသီႇသူပ်းၶဝ်သေလႄႈ မိူဝ်ႈဢၼ်ၶဝ်ႁေႃးမွၵ်ႇလၢတ်ႈ ၼုၵ်ႈၵပသမတြႃးတေႃႇၸဝ်ႈႁဝ်းၼၼ်ႉ ၼင်ႇႁိုဝ်ၸိူဝ်းဢၼ်လႆႈထွမ်ႇၸိူဝ်းၼၼ်ႉ လႆႈငိၼ်းၸိူဝ်းၼၼ်ႉၼႆၵေႃႈ တၵ်းတေပိုတ်ႇမႁူဝ်ၸႂ်ၶဝ်သေလႄႈ တၵ်းတေယုမ်ႇယမ်ၸဝ်ႈႁဝ်းမႃးလႆႈ။ ၼင်ႇႁိုဝ်ၶဝ်တေပိုတ်ႇမႁူဝ်ၸႂ်ၶဝ်သေလႄႈ ႁပ်ႉၶၢမ်ႇဝႃႈ ၸဝ်ႈႁဝ်းပဵၼ်ၸဝ်ႈၽြႃး ဢၼ်ၵႄႇသႄႇထွတ်ႇလုၵ်ႈဢဝ် ၼႂ်းတၢင်းယၢပ်ႇတၢင်းၽိုတ်ႇ ၵႄႇသႄႇထွတ်ႇလုၵ်ႈ တၢင်းဢၼ်ဝိၺိၺ်ႇ ဢၼ်တိုၵ်ႉတူၵ်းငရၢႆးၸိူဝ်းၼၼ်ႉ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ သီႇသူပ်းဢၼ်သြႃႇသြႃႇမႃႉၶဝ်ၸိူဝ်းဢၼ်ပွင်ၵၢၼ် ဢေးဝၼ်းၵေႇလိ ၵူႈၵေႃႉၵူႈၵူၼ်း ၸဝ်ႈသိုပ်ႇသေလႄႈ ဢဝ်တၢင်းၽိတ်ႉသိၵ်ႈၸဝ်ႈႁဝ်း ဢဝ်ဝိၺိၺ်ႇတေႃႇၸဝ်ႈႁဝ်း ပၼ်ၽိတ်ႉသိၵ်ႈၵႃႈၼိူဝ်ၶဝ်သေၵမ်းလဵဝ်တီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ မႄးႁႅၼ်းပၼ်မႁူဝ်ၸႂ် ၵူႈၵေႃႉၵူႈၵူၼ်းသေၵမ်းလဵဝ်တီႈၶႃႈ။ တၢင်းဢၼ်ၶဝ် မိူဝ်ႈဢၼ်ၶဝ်ၵႂႃႇဢွၵ်ႇ ဢေးဝၼ်းၵေႇလိၼႆႉၵေႃႈ မိူဝ်ႈဢၼ် တၢင်းဢၼ်တေလူဝ်ႇဝႆႉ ငိုၼ်းတွင်းၸိူဝ်းၼၼ်ႉၵေႃႈ တေမီးယူႇၶႃႈ။ တၢင်းဢၼ်လူဝ်ႇဝႆႉ ၵူႈၸိူဝ်ႉၵူႈမဵဝ်း တၢင်ႇၼိုင်ႈ တၢင်ႇတီႈ ၽႄမႅင်ႇလႆႈၸိူဝ်းၼၼ်ႉၵေႃႈ တေမီးယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ႁဝ်းၶႃႈယုမ်ႇယမ်ၸဝ်ႈႁဝ်း တေၵမ်ႉ တေထွၵ်ႈပၼ် ၶဝ်ၸိူဝ်းဢၼ်ပွင်ၵၢၼ်သႃႇသၼႃႇၸဝ်ႈႁဝ်းၵႂႃႇၼၼ်ႉၵေႃႈ ႁဝ်းၶႃႈယုမ်ႇယမ်ယူႇ သၵ်ႉၵၢပ်ႈၼႂ်းမိုဝ်းၸဝ်ႈယူႇၶႃႈ။ မိူၼ်ၸိူင်ႉၼင်ႇၼၼ် သြႃႇၸေႃႇၸေႃႇလၢတ်ႈၶဝ် သြႃႇသႅင်ႁၢၼ်ၶဝ်ၸိူဝ်းၼၼ်ႉၼႆၵေႃႈ မီးတီႈလႂ်တၢင်းလႂ်ၵေႃႈ ၶဝ်ၵေႃႈပွင်ၵၢၼ်သႃႇသၼႃႇဝႆႉယူႇၶႃႈ။ ပေႃႈထႃႇဝရႃႉၽြႃး ႁဵတ်းၵျေးၸူးသေလႄႈ ပၼ်တၢင်းလီၵၼ်ဢိူဝ်ႈ လုၵ်ႈယိင်းလုၵ်ႈၸၢႆး ၵူႈၵေႃႉၵူႈၵူၼ်းသေၵမ်းလဵဝ်တီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇ သြႃႇမႃႉ သြႃႇတူဝ်မူႇႁႄ ဢၼ်ပဵၼ်ၽူဝ်သြႃႇမႃႉ ၸၢမ်ႇၽွင်းယူႇၶႃႈ။ ႁဝ်းၶႃႈႁူႉဝႃႈ မၼ်းလႆႈၶိုၼ်ႈသေယုင်ႈသေလႄႈ လႆႈယုၵ်ႉလႆႈယႃဝႆႉယူႇၶႃႈ။ ၼႂ်းတူဝ်ၶၼ်ႇထႃႇ ဢၼ်ပဵၼ် ဢၼ်ၸဵပ်းသႅပ်ႇဝႆႉ မဵဝ်းလႂ်သေဢမ်ႇဝႃႈၵေႃႈ ၸဝ်ႈႁဝ်းႁူႉႁၼ်ထိုင်ယူႇ။ တၢင်းဢၼ်ယႃယုၵ်ႉယႃယႃ တၢင်းဢၼ်ၶဝ်လႆႈသုင်းသွင်ႇၼႆႉ ၼင်ႇႁိုဝ်တၵ်းတေတိူဝ်ႉ ဢၼႃႇယေႃးၵႃႇ ၼႂ်းတူဝ်ၶၼ်ႇထႃႇ ဢၼ်ၸဵပ်းဢၼ်သႅပ်ႇဝႆႉၸိူဝ်းၼၼ်ႉၼႆလႄႈ တၵ်းတေၸိုၼ်ႈႁၢႆၶႅၼ်းၵၼ်လႆႈၼႆၵေႃႈ ၸဝ်ႈႁဝ်းမႄးႁႅၼ်းပၼ်သေၵမ်းလဵဝ်တီႈၶႃႈ။ တၢင်းၵိၼ်တၢင်းၶူပ်း တၢင်းဢၼ်ၵိၼ်ၼမ်ႉသေဢမ်ႇဝႃႈ တၢင်းဢၼ်သုတ်ႇလူၼ်းၸိူဝ်းၼၼ်ႉသေဢမ်ႇဝႃႈ ဝိၺိၺ်ႇတေႃႇၸဝ်ႈႁဝ်း တၢင်းၶူဝ်းၸဝ်ႈႁဝ်း ပႃးၸွမ်းသေလႄႈ ၼင်ႇႁိုဝ်တၵ်းတေၵႂႃႇတိူဝ်ႉ ဢၼႃႇယေႃးၵႃႇသေလႄႈ ႁႂ်ႈလႆႈပဵၼ်ဢဵၼ်ႁႅင်းဢၼ်မႂ်ႇသေယဝ်ႉလႄႈ ပွင်ၵၢၼ်သႃႇသၼႃႇၵႂႃႇလႆႈထႅင်ႈၼႆၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီၵၼ်ဢိူဝ်ႈ သြႃႇတူဝ်မူႇႁႄသေဢမ်ႇၵႃး ၶဝ်ၸိူဝ်းဢၼ်လိုမ်းလႃးတူၺ်းထိုင် ၵူႈၵေႃႉၵူႈၵူၼ်းၵေႃႈ ႁဝ်းၶႃႈသၵ်ႉၵၢပ်ႈဢဝ်ၼႂ်းမိုဝ်းၸဝ်ႈယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ပၼ်ဢဵၼ်ႁႅင်းသေၵမ်းလဵဝ်တီႈၶႃႈ။ မိူၼ်ၸိူင်ႉၼင်ႇၼၼ် ၶိင်ႇၼႃႇရီႇၼႆႉ ၶိင်ႇယၢမ်းမိူဝ်ႈလဵဝ်ၼႆႉတႄႉ ၵွပ်ႈပိူဝ်ႈ တီႈတၢင်းမိူင်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ၶိင်ႇဢၼ် ပိၵ်ႉၵျွင်းဝႆႉၼၼ်ႉလႄႈ ၸိူဝ်းၸဝ်ႈ ဢၽွႆႉၶျူၵ်ႉၸိူဝ်းၼႆႉ မီးဝႆႉ တၢင်းဢၼ်ႁဵတ်း ဢေးဝၼ်းၵေႇလိလႄႈ တၢင်းဢၼ်ႁဵတ်းတဵၼ်ႇတၢၼ်း ပုၼ်ႈတႃႇၵူၼ်းၼုမ်ႇၶဝ်လႄႈ မီးဝႆႉၼမ်ၼႃႇယူႇၶႃႈ။ ၵူႈတီႈၵူႈတၢင်းႁဵတ်းဝႆႉယူႇၶႃႈ။ ဢူဝ်း ၵႃႈၼႂ်းၸိူဝ်းၸဝ်ႈ ဢၼ်ပွင်ၵၢၼ်သႃႇသၼႃႇၸိူဝ်းၼႆႉၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီသေယဝ်ႉ တၢင်းဢၼ်တဵၼ်ႇတၢၼ်း ဢၼ်ၶဝ်ႁဵတ်းသၢင်ႈမဵဝ်းလႂ်သေဢမ်ႇဝႃႈ ၼင်ႇႁိုဝ်ဝိၺိၺ်ႇတေႃႇၸဝ်ႈႁဝ်း တေၼႄတၢင်းဢွၼ်သူင်ႇသေလႄႈ မိူဝ်ႈဢၼ်ၶဝ်သွၼ်ပၼ်လုၵ်ႈလၢင်း ၵူၼ်းၼုမ်ႇ ၵူႈၵေႃႉၵူႈၵူၼ်း ၸိူဝ်းဢၼ်တၵ်းတေလႆႈထွမ်ႇဢဝ် ၼုၵ်ႉၵပသမတြႃး ၸိူဝ်းဢၼ်သွၼ်ဢၢၼ်ႇဢဝ် ၼုၵ်ႉၵပသမတြႃး ၸိူဝ်းၼၼ်ႉ တၵ်းတေမႄးႁႅၼ်းမႁူဝ်ၸႂ်ၶဝ်သေလႄႈ တၵ်းတေ ၸုၵ်းၶၢမ်ႇတၢင်းယုမ်ႇမၢတ်ႈ တၵ်းတေလူၺ်ႈၵၼ်တင်းၸဝ်ႈႁဝ်းသေလႄႈ ႁႂ်ႈလႆႈပဵၼ်ၶဝ်ၸိူဝ်းဢၼ်ပွင်ၵၢၼ်သႃႇသၼႃႇၵႂႃႇလႆႈ ဝၼ်းတႃႇမိူဝ်းၼႃႈၼႆႉၵေႃႈ ၸဝ်ႈသိုပ်ႇသေလႄႈ ပၼ်တၢင်းလီသေၵမ်းလဵဝ်တီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇ လုၵ်ႈဢွၼ်ႇလၢင်းဢွၼ်ႇၸိူဝ်းၼၼ်ႉယူႇၶႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်း ဢၶျေႇၼေႇဝၢၼ်ႈမိူင်းၼၼ်ႉလႄႈ တၢင်းဢၼ်ၶဝ်လႆႈသွၼ်ဢၢၼ်ႇဢဝ်လိၵ်ႈၸိူဝ်းၼၼ်ႉၵေႃႈ မီးတၢင်းဢၼ်ယၢပ်ႇၽိုတ်ႇယူႇၶႃႈ။ တၢင်းဢၼ်ၶဝ်တေလႆႈယူႇသဝ်းႁဵတ်းၵၢၼ်ၸိူဝ်းၼၼ်ႉၵေႃႈ မီးတၢင်းဢၼ်ယၢပ်ႇၽိုတ်ႇယူႇ။ ၵွပ်ႈပိူဝ်ႈၼႆလႄႈ မၢင်ၸိူဝ်း လုၵ်ႈလၢင်းမၢင်ၸိူဝ်း ၸိူဝ်းၼၼ်ႉၼႆၵေႃႈ ယူႇလႆႈၼႂ်းမိူင်းမၢၼ်ႈသေလႄႈ ဢွၵ်ႇၵႂႃႇၵႃႈတီႈၼွၵ်ႈမိူင်းသေလႄႈ ၵႂႃႇႁဵတ်းၵၢၼ်ငၢၼ်းၸိူဝ်းၼၼ်ႉၵေႃႈ မီးဝႆႉယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ တီႈလႂ်တၢင်းလႂ် လုၵ်ႈလၢင်း လုၵ်ႈၵူၼ်းၼုမ်ႇၸိူဝ်းဢၼ် ၵူၼ်းမိူင်းမၢၼ်ႈႁဝ်းၶႃႈ ၵႂႃႇယူႇတီႈလႂ်တၢင်းလႂ်သေဢမ်ႇဝႃႈ ၸဝ်ႈပၼ်တၢင်းလီၵႃႈၼိူဝ်ၶဝ်သေၵမ်းလဵဝ်တီႈၶႃႈ။ ၼင်ႇႁိုဝ်တၵ်းတေ ၽေးဢၼ်ႇတရႄႇ ဢၼ်တေတူၵ်းႁွတ်ႈထႅဝ်မႃး ယႃႇႁႂ်ႈလႆႈႁၼ်သေလႄႈ မိူဝ်ႈဢၼ်ၶဝ်ႁဵတ်းၵၢၼ်ငၢၼ်းမဵဝ်းလႂ်သေဢမ်ႇဝႃႈ ႁႂ်ႈလႆႈရႃႇၽေးရၼ်ႇ ၵူႈၸိူဝ်ႉၵူႈမဵဝ်းသေယဝ်ႉလႄႈ ၼင်ႇႁိုဝ်ၸူဝ်ႈတႃႇဢသၢၵ်ႈၵူၼ်းၼုမ်ႇၸိူဝ်းၼႆႉ တၵ်းတေပဵၼ်ဢၼ်မႂ်ႇ ၵူႈမိူဝ်ႈၵူႈဝၼ်းသေယဝ်ႉလႄႈ ဢဝ်ဢဵၼ်ႁႅင်း လိူဝ်တွၼ်းသေပိူၼ်ႈ မေႃဢဝ်ဢဵၼ်ႁႅင်းၵႃႈတီႈၸဝ်ႈႁဝ်းသေယဝ်ႉ တၵ်းတေပဵၼ်ၶဝ်ၸိူဝ်းဢၼ် ၼႄပုင်ႇသၢၵ်ႈသေႇ ၸဝ်ႈႁဝ်းၵႂႃႇလႆႈဝၼ်းတႃႇမိူဝ်းၼႃႈၼႆၵေႃႈ ၸဝ်ႈသိုပ်ႇသေလႄႈ ပၼ်တၢင်းလီသေၵမ်း။ ၸိူဝ်းဢၼ်သွၼ်ဢၢၼ်ႇဢဝ်ဝႆႉ ပိၺ်ႇၺႃႇ ၵႃႈတီႈ ၼွၵ်ႈမိူင်းသေဢမ်ႇဝႃႈ ၵႃႈတီႈၼႂ်းမိူင်းသေဢမ်ႇဝႃႈ ပေႃႈထႃႇဝရႃႉၽြႃးတီႈၶႃႈ ၸဝ်ႈႁဝ်းပၼ်တၢင်းလီၵႃႈၼႂ်းလုၵ်ႈလၢင်းၸိူဝ်းၼႆႉသေၵမ်းၼႆတီႈၶႃႈ။ ၺၢၼ်ႇပိင်ႇၺႃႇၼႆႉ မႃးၵႃႈတီႈၸဝ်ႈႁဝ်းယူႇၶႃႈ။ ၵွပ်ႈပိူဝ်ႈၼႆလႄႈ ၸိူဝ်းဢၼ်လူဝ်ႇဝႆႉၺၢၼ်ႇပိင်ႇၺႃႇၵေႃႈ ၸဝ်ႈႁဝ်းပၼ်ၺၢၼ်ႇပိင်ႇၺႃႇပၼ်သေၵမ်းၼႆတီႈၶႃႈ။ ၸိူဝ်းဢၼ်လူဝ်ႇဝႆႉဢဵၼ်ႁႅင်း တၢင်းဢၼ်ယူႇလီၵိၼ်ဝၢၼ်ၵေႃႈ ၸဝ်ႈႁဝ်းႁဵတ်းၵျေးၸူးသေလႄႈ ပၼ်ဢဵၼ်ႁႅင်း တၢင်းဢၼ်ယူႇလီၵိၼ်ဝၢၼ်သေၵမ်းၼႆတီႈၶႃႈ။ လိူဝ်တွၼ်းသေပိူၼ်ႈ ႁႂ်ႈလႆႈပၼ်ဢဵၼ်ႁႅင်းၵႃႈၼႂ်း တၢင်းဢၼ်ယုမ်ႇမၢတ်ႈ တၢင်းဢၼ်ဢဵၼ်ႁႅင်းဝိၺိၺ်ႇၸဝ်ႈႁဝ်း ၵႃႈၼႂ်းလုၵ်ႈလၢင်းၵူႈၵေႃႉၵူႈၵူၼ်းသေလႄႈ ၼင်ႇႁိုဝ်ၶဝ်တေယႂ်ႇမႃးၵူႈမိူဝ်ႈၵူႈဝၼ်းလႆႈ လႆႈၼႃႈလႆႈတႃ ၵႃႈတီႈၽၢႆႇၼႃႈၵူၼ်း ၵႃႈတီႈၽၢႆႇၼႃႈၸဝ်ႈႁဝ်းၵႂႃႇလႆႈ ဝၼ်းတႃႇမိူဝ်းၼႃႈၼႆၵေႃႈ ႁဝ်းၶႃႈၶႂ်ႈသူးတွင်းသၵ်ႉၵႃႇ ပုၼ်ႈတႃႇ ၵူၼ်းၼုမ်ႇၵူၼ်းၵမ်ႇ ၵူႈၵေႃႉၵူႈၵူၼ်းဝႆႉယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၵျေးၸူးယႂ်ႇတႄႉတႄႉၶႃႈ။ မိူၼ်ၸိူင်ႉၼင်ႇၼၼ် ယၢမ်းၼႆႉၼႆၵေႃႈ ႁဝ်းၶႃႈလႆႈမႃးၸူႉလုမ်းတုမ်ၵၼ်သေလႄႈ ၵႃႈၼႂ်းၸုမ်းႁဝ်းၶႃႈလႆႈႁဵတ်းဝတ်ႉၵူဝ်းၵွႆႇၸွမ်းၵၼ်ယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၸိူဝ်းဢၼ်ပႃးဝႆႉၼႂ်းၸုမ်း ၵူႈၵေႃႉၵူႈၵူၼ်းၵေႃႈ ၸဝ်ႈပၼ်တၢင်းလီသေၵမ်း။ ၶဝ်မႃး ၸိူဝ်းၼႆႉၵေႃႈ ဢမ်ႇပၼ်ဢၶိင်ႇလႆႈၵေႃႈ မီးဝႆႉယူႇၶႃႈ။ မၢင်ၸိူဝ်းၵေႃႈ ၶႂ်ႈပၼ်ဢၶိင်ႇယူႇသေတႃႉၵေႃႈယဝ်ႉ ၵွပ်ႈပိူဝ်ႈဝႃႈ မီးတၢင်းယၢပ်ႇတၢင်းၽိုတ်ႇ ဢိၼ်ႇထႃႇၼႅတ်ႉ ၸိူဝ်းၼၼ်ႉလႄႈ ၶဝ်ဢမ်ႇလႆႈၶဝ်ႈ ၸိူဝ်းၼၼ်ႉၵေႃႈ မီးဝႆႉၼမ်ၼႃႇယူႇၶႃႈ။ ႁဝ်းၶႃႈႁူႉဝႃႈ ၸဝ်ႈႁဝ်းၵေႃႈ မီးယူႇလူၺ်ႈၵၼ်တင်းၶဝ်ယူႇ၊ ၶဝ်ၵေႃႈ တေသူးတွင်းလူၺ်ႈၵၼ်တင်းႁဝ်းၶႃႈယူႇၼႆၵေႃႈ ႁဝ်းၶႃႈယုမ်ႇယမ်ယူႇၶႃႈ။ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီသေၵမ်း။ ၸိူဝ်းဢၼ်တၵ်းတေၶိုၼ်းမႄးထွမ်ႇ ၶိုၼ်းၽၢႆႇလင် ၸိူဝ်းၼၼ်ႉၼႆၵေႃႈ ႁဝ်းၶႃႈသၵ်ႉၵၢပ်ႈၼႂ်းမိုဝ်းၸဝ်ႈႁဝ်းယူႇၶႃႈ။ ပိူဝ်ႈဢၼ်ၶဝ်ၶိုၼ်းမႄးထွမ်ႇၶိုၼ်း တၢင်းဢၼ်ႁဝ်းၶႃႈ ဢၼ်ပိုတ်ႇဝႆႉ ၾဵတ်ႉသ်ပုၵ်ႉလၢႆႉၾ် ၸိူဝ်းၼၼ်ႉသေဢမ်ႇဝႃႈ ၸိူဝ်းဢၼ်တေထွမ်ႇၶိုၼ်း ၽၢႆႇၼိူဝ်ၼင် ၸိူဝ်းၼၼ်ႉသေဢမ်ႇဝႃႈ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ႁႂ်ႈလႆႈဢဵၼ်ႁႅင်း ၵႃႈတီႈၸဝ်ႈႁဝ်းသေၵမ်းၼႆတီႈၶႃႈ။ ၸိူဝ်းဢၼ်လူဝ်ႇဝႆႉမဵဝ်းလႂ်သေဢမ်ႇဝႃႈ ၸဝ်ႈႁဝ်း ၵျေးၸူးသေလႄႈ ပၼ်တၢင်းလီသေၵမ်းၼႆတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ တၢင်းႁဝ်းၶႃႈတၵ်းတေလႆႈထွမ်ႇဢဝ် ၼုၵ်ႈပသၢတ်ႈတြႃး ၽြႃးပဵၼ်ၸဝ်ႈၼႆၵေႃႈ ႁဝ်းၶႃႈဢၢပ်ႇၼႂ်းမိုဝ်းၸဝ်ႈႁဝ်းယူႇၶႃႈ။ ၸဝ်ႈႁဝ်းႁဵတ်းၵျေးၸူးသေလႄႈ ပၼ်တၢင်းလီၵႃႈၼႂ်းလုၵ်ႈယိင်းၸဝ်ႈႁဝ်းသေဢမ်ႇဝႃႈ လူင်တူႇသႃႇမုၼ်ႇ သေဢမ်ႇၵႃး တၢင်းႁဝ်းၶႃႈထွမ်ႇဝႆႉၼႂ်းၸုမ်းသေဢမ်ႇဝႃႈ ၼႂ်းၾဵတ်ႉသ်ပုၵ်ႉလၢႆႉၾ် ၸိူဝ်းၼၼ်ႉသေဢမ်ႇဝႃႈ ႁႂ်ႈလႆႈဢဵၼ်ႁႅင်းဢၼ်မႂ်ႇၼႂ်းၸဝ်ႈႁဝ်းၶႃႈ လႆႈသေဢမ်ႇၵႃး ႁႂ်ႈလႆႈတၵ်းတေမႄးႁႅၼ်းႁူဝ်ၸႂ်ႁဝ်းၶႃႈသေလႄႈ တၵ်းတေဢသၢၵ်ႈလိပ်းလူၺ်ႈၵၼ်တင်းၸဝ်ႈႁဝ်းၵႂႃႇလႆႈ ဝၼ်းတႃႇမိူဝ်းၼႃႈၼႆႉၵေႃႈ ၸဝ်ႈသိုပ်ႇသေလႄႈ ပၼ်တၢင်းလီသေၵမ်းၼႆတီႈၶႃႈ။ ၵူႈၵေႃႉၵူႈၵူၼ်း မီးတီႈလႂ်တၢင်းလႂ်ၵေႃႈ ႁဝ်းၶႃႈဢၢပ်ႇဝၢင်းၼႂ်းမိုဝ်းၸဝ်ႈႁဝ်းယူႇ။ ၵႆၵၼ်တင်းႁဝ်းၶႃႈသေတႃႉၵေႃႈယဝ်ႉ ၸမ်ၵၼ်တင်းၸဝ်ႈႁဝ်းဝႆႉယူႇၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈဢမ်ႇႁၼ်လႆႈသေတႃႉၵေႃႈယဝ်ႉ ၸဝ်ႈႁၼ်ၸိူဝ်ႉၵူႈၸိူဝ်ႉၵူႈမဵဝ်း ၵူႈၵေႃႉၵူႈၵူၼ်းဝႆႉၼၼ်ႉလႄႈ တၢင်းဢၼ်ႁဝ်းၶႃႈသူးတွင်းၵေႃႈ ဢမ်ႇၸဵမ်ၸုမ်ႇၶႃႈ။ တၢင်းဢၼ်ႁဝ်းၶႃႈၶႂ်ႈယွၼ်းသူးၵေႃႈ မီးဝႆႉၼမ်ၼႃႇယူႇၶႃႈ။ ၵွပ်ႈပိူဝ်ႈၸဝ်ႈႁဝ်းပဵၼ်ၸဝ်ႈဢၼ်ႁူႉတပ်ႉပွတ်ႇမႃးႁူဝ်ၸႂ်ႁဝ်းၶႃႈသေလႄႈ တၢင်းဢၼ်ႁဝ်းၶႃႈၶႂ်ႈယွၼ်းသူးၸိူဝ်းၼၼ်ႉၼႆၵေႃႈ ၸဝ်ႈႁဝ်းၵေႃႈတေဢဝ်တၢင်းဢလူဝ်ႇတေႃႇၸဝ်ႈႁဝ်းသေလႄႈ တၵ်းတေထူၼ်ႈပၼ်တၢင်းဢၼ်ထူၼ်ႈတဵမ်ၼႆၵေႃႈ ႁဝ်းၶႃႈယုမ်ႇယမ်ယူႇ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈဢဝ်တၢင်းဢၶိင်ႇႁဝ်းၶႃႈ ဢဝ်တၢင်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ဢဝ်တႃႇ WSEN ႁဝ်းၶႃႈ သၵ်ႉၵၢပ်ႈဢၢပ်ႇဝၢင်းၼႂ်းမိုဝ်းၸဝ်ႈႁဝ်းယူႇၶႃႈ။ ဢိင်သွင်ပရၼ်ႇၼႃႇမ ၸိုဝ်ႈသဵင်ၸဝ်ႈသူလဵဝ်ပႃးလဵဝ်သေလႄႈ ႁဝ်းၶႃႈ သူးတွင်းသၵ်ႉၵၢပ်ႈယူႇ ၽြႃးပဵၼ်ၸဝ်ႈ ပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢေႃႈၶႃႈ တၢင်းၵျေးၸူးယႂ်ႇၼႃႇၶႃႈ။ သိုပ်ႇသေယဝ်ႉ ပုၼ်ႈတႃႇႁဝ်းၶႃႈ တေလႆႈဢဵၼ်လႆႈႁႅင်းၼၼ်ႉၸိုင် ၶႃႈၽိတ်ႈပၢင်းဢဝ်ဝိၺိၺ်ႇဝတ်ႉၸၢင်ႇၸႃႇဢီႇလူၺ်ႈ သမ်ႇမႃႇတုသၢမ်မုၼ်ႁဝ်းၶႃႈ ယူႇၶႃႈဢေႃႈ။ ပၼ်ဢၶိင်ႇတီႈသမ်ႇမႃႇႁဝ်းၶႃႈယူႇၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်း ၶႂ်ႈယွင်ႈယေႃးတၢင်းၵျေးၸူး ၽြႃးပဵၼ်ၸဝ်ႈ ယႂ်ႇၼႃႇၶႃႈ။ ၶေႃႈထီႉသွင်ၼႆႉ ၶႂ်ႈဢဝ်ၵုင်ႇဢဝ်မုၼ်ၶႃႈ။ Worldwide Shan Christian Network ၼေႃႈ ပဵၼ်မႃး မီးမႃးၼႆႉ 3 ပီပၢႆယဝ်ႉ။ ပၢတ်ႈၼႆႉၵေႃႈ တဵမ်မႃး 173 ပၢတ်ႈယဝ်ႉၼေႃႈ။ ႁဝ်းၶႃႈ ၸူးၵၼ် ႁဝ်းၶႃႈ ဢွမ်လွမ်ၽွမ်ႉၵၼ်လႄႈ ႁဝ်းၶႃႈသူးတွင်းပၼ်ၵၼ် ႁဝ်းၶႃႈဢဝ်ဢဵၼ်ဢဝ်ႁႅင်းၼႂ်းၼုၵ်ႈၵပၢတ်ႈလႄႈ ၸူမ်းသိူဝ်းၼႃႇ ဢဝ်ၵုင်ႇဢဝ်မုၼ်ၼႃႇ ၼႆလႄႈ ၶႂ်ႈဝႃႈၶေႃႈထီႉသွင်ၶႃႈ။ ၶေႃႈထီႉသၢမ်ၼႆႉ ၶႂ်ႈတၢင်ႇၵျေးၸူး သမ်ႇမႃႇလိုၼ်းၶမ်း တင်းသြႃႇသၢႆးမုၼ်းၶဝ်ယူႇၶႃႈ။ ၵွပ်ႈပိူဝ်ႈၶဝ်လႄႈ ၶႃႈလႆႈႁူႉၼေႃႈ WSCN မီးဝႆႉၼႆၼႆႉ ၵွပ်ႈပိူဝ်ႈၶဝ်လႄႈ ၶႃႈလႆႈႁူႉမႃး ၶႃႈႁၼ်တီႈ ၾဵတ်ႉသ်ပုၵ်ႉၼေႃႈ ၶႃႈႁၼ်ၶဝ်ဝႃႈလႄႈ တၢင်ႇၵျေးၸူးသြႃႇ တင်းသြႃႇမႃႉယူႇၼႆလႄႈ ၶႂ်ႈဝႃႈၶေႃႈၵႂၢမ်းတၢင်ႇၵျေးၸူးယူႇၶႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈလႄႈ သြႃႇသြႃႇမႃႉၶဝ်တင်းသဵင်ႈ ပၼ်ဢၶႂၢင်ႉၶႃႈ ႁႂ်ႈလႆႈၽႄႈဝႅင်ႇၼုၵ်ႈၵပၢတ်ႈၽြႃးပဵၼ်ၸဝ်ႈလႄႈ တၢင်ႇၵျေးၸူးၼိူဝ်ၽြႃးပဵၼ်ၸဝ်ႈ တၢင်ႇၵျေးၸူးၼိူဝ်ပၼ်ဢၼ်ၵေႃႉဢၼ်ပၼ်ဢၶႂၢင်ႉၶႃႈၼၼ်ႉၵေႃႈ ၶႂ်ႈဝႃႈၶေႃႈၵႂၢမ်းတၢင်ႇၵျေးၸူးယူႇၶႃႈ။ မိူဝ်ႈႁေႃးလၢတ်ႈတိူဝ်ႉၼႆႉၶႃႈ ၶႂ်ႈၵပ်းသိုပ်ႇ မႅတ်ႉသဵတ်ႉ တူဝ်ၸဝ်ႈၵဝ်ႇၶႃႈ ဢိတ်းၼိုင်ႈၶႃႈ။ ၸိုဝ်ႈၶႃႈပဵၼ် ၼၢင်းတူႇသႃႇမွၼ်ႇၶႃႈ။ မႄႈၼႆႉပဵၼ်တႆးမဝ်းၶႃႈ ပဵၼ်တႆးၼမ်ႉၶမ်းၶႃႈ။ ၵူၺ်းၼႃႇ ၶႃႈၶဝ်ပီႈၼွင်ႉၼႆႉ လႆႈၵႂႃႇၵိူတ်ႇတီႈၸဵင်းတုင် တီႈယႂ်ႇတီႈၸဵင်းတုင် လႄႈ ၶႃႈၶဝ် မေႃလၢတ်ႈၵႂၢမ်းတႆးၸဵင်းတုင်ၵူၺ်းၶႃႈ။ တႆးမဝ်းၼႆႉ မေႃထွမ်ႇယူႇ ႁူႉပွင်ႇယူႇၶႃႈ ၵူၺ်းၼႃႇ မေႃလၢတ်ႈၶႃႈ။ ၶႃႈ လႆႈႁဵတ်းၵၢၼ်ငၢၼ်းမႃး ၽြႃးပဵၼ်ၸဝ်ႈၼႆႉ 31 ပီယဝ်ႉၶႃႈ။ 21 ပီၼႆႉ ၶႃႈႁဵတ်းတီႈၸဵင်းတုင်ၶႃႈ။ တႆးပွတ်းဢွၵ်ႇၶူင်းၼေႃႈ ၽႂ်ၶျူၵ်ႈ တႆးပွတ်းဢွၵ်ႇၶူင်း ၶႃႈႁဵတ်းၵၢၼ်တီႈၼၼ်ႈ 21 ပီၶႃႈ။ ယဝ်ႉၵေႃႈ ၶၢႆႉမႃးတီႈ ၼိၸိၼ်းတိၼ်းၶျူၵ်ႈ တီႈယၢင်ႇၵုင်ႇၼႆႉၵေႃႈ တေႃႈလဵဝ် ၶႃႈႁဵတ်းၵၢၼ်တီႈ ၼိၸိၼ်းတိၼ်းၶျူၵ်ႈၼႆႉ မီး 10 ပီယဝ်ႉလႄႈ ၶႂ်ႈဝႃႈ ၸွင်ႇၶႃႈ ဢိၼ်ႇဢွၼ်ႇၶႃႈ။ ၶႃႈမီးလုၵ်ႈယိင်းၵေႃႉၼိုင်ႈလႄႈ လုၵ်ႈၸၢႆးၵေႃႉၼိုင်ႈၶႃႈ။ တေႃႈလဵဝ်ၼႆႉ ၶဝ်တင်းသွင်ၵေႃႉပီႈၼွင်ႉ မီးတီႈၵုင်းထဵပ်ႈလႄႈ ၵေႃႉၼိုင်ႈၼႆႉႁဵတ်းၵၢၼ်ယူႇ ၵေႃႉၼိုင်ႈၼႆႉသွၼ်ပိၺ်ႇၺႃႇယူႇ ၼႆၼႆႉ ၶႂ်ႈၵပ်းသိုပ်ႇပၼ် လိူင်ႈၶႃႈယူႇၶႃႈ။ တေႃႈလဵဝ်ၼႆႉ ၶႃႈၶဝ်ႈဝၢင်းၶဝ်ႈပႃးတီႈ ၸိူဝ်းၸဝ်ႈတႆးယၢင်ႇၵုင်ႇၶႃႈ။ ၶႃႈၶဝ်မီးတီႈ ဢူးယီႇၶႆးလၢၼ်းၼၼ်ႉ ၸိူဝ်းၸဝ်ႈတႆးယၢင်ႇၵုင်ႇၼၼ်ႉ ၶႃႈၶဝ်ႈဝၢင်းၶဝ်ႈပႃးတီႈၼၼ်ႈယူႇၼႆလႄႈ ၶႂ်ႈဝႃႈၶေႃႈၵႂၢမ်းၵပ်းသိုပ်ႇ လိူင်ႈၶႃႈဢိတ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉ မိူဝ်ႈၶႃႈလႆႈဢၶႂၢင်ႉတီႈလႆႈႁေႃးလၢတ်ႈတြႃးၼႆၼႆႉ ၶႃႈသူးတွင်းၽြႃးပဵၼ်ၸဝ်ႈလႄႈ ၼႆႉ တူဝ်ၶႃႈၵေႃႈလႆႈဢဵၼ်ႁႅင်းတႄႉတႄႉၶႃႈ။ ၶႃႈလႆႈဢဵၼ်ႁႅင်းတီႈၼႆႈလႆႈၼႆၼႆႉ ၵျၢမ်းသႃႇလမ်ႇ 133 ၶႃႈ။ ၵျၢမ်းသႃႇလမ်ႇ 133 ၶႃႈ။ ႁႂ်ႈၵျေးၸူးလႄႈ သြႃႇၸၢႆးမူၼ်း ၽတ်းပႅင်ႇမိူၼ်တႆး ၽွင်ႈၶႃႈ။ ဢေႃႈ ၵျၢမ်းသႃႇလမ်ႇ 133 1 ထိုင် 3 ၶႃႈဢေႃႈ။ တၢင်းဢၼ်ပီႈၼွင်ႉၵၼ် ၸႂ်သၽေႃးမိူၼ်ၵၼ်လႄႈ ႁဵတ်းၵေႃႉႁဵတ်းသေ ယူႇလူၺ်ႈၵၼ်ၼၼ်ႉ လီၼႃႇလူင်လၢင်ဢေႃႈ။ ႁၢင်ႈလီႁၢင်ႈငၢမ်းၼႃႇလူင်လၢင်ဢေႃႈ။ ပဵၼ်ၸိူဝ်ႉၼင်ႇ ၼမ်ႉမၼ်းၼမ်ႉသႃႇ ဢၼ်ထွၵ်ႇသႂ်ႇၵႃႈၼိူဝ်ႁူဝ်ဢႃႇရုၼ်ႇသေယဝ်ႉ လႆၵႂႃႇၵႃႈတီႈၼူတ်ႇၵၢင်းမၼ်းလႄႈ တူၵ်းႁွတ်ႈၵႃႈတီႈတႂ်ႈၶေႃးသိူဝ်ႈမၼ်းၼၼ်ႉဢေႃႈ။ ၸဝ်ႈၸီႇယၢင်ႇဝႆႉ မင်ႇၵလႃႇတၢင်းလီ ဢၼ်ဝႃႈ ဢၶႂၢင်ႉတၢင်းဢၼ်ဢသၢၵ်ႈလိပ်းယူႇၼၼ်ႉသေႇသေႇၼၼ်ႉဢေႃႈ။ ၶႃႈ တင်ႈၵျေးၸူးယႂ်ႇၼႃႇၶႃႈ။ ၶႃႈတေဢဝ်ဢဵၼ်ႁႅင်း ၶႃႈတေဢဝ်ၼႂ်းၵျၢမ်းသႃႇလမ်ႇ 133 လႄႈ တေပၼ်ဢဵၼ်ပၼ်ႁႅင်းတီႈပေႃႈမႄႈပီႈၼွင်ႉၶဝ်ယူႇၶႃႈ။ ႁူဝ်ႁုပ်ႈမၼ်းၼႆႉ တၢင်းလီမင်ႇၵလႃႇ ၽဵင်ႇပဵင်းၽွမ်ႉၵၼ်ၶႃႈ။ ၵျၢမ်းသႃႇလမ်ႇ 133 ၼႆႉ ပွတ်းပွတ်းၵူၺ်းၶႃႈ။ ၵူၺ်းၼႃႇ မၼ်းလိုၵ်ႉလမ်ႇၼႃႇၶႃႈ။ မၼ်းမီးဢထိပ်ႉပႄႇၼေႃႈ လီၼႃႇၶႃႈ။ မၼ်းပဵၼ်လွင်ႈသင်ၼႆၼႆႉ ပေႃးႁဝ်းၶႃႈမီးၸႂ်သၽေႃးမိူၼ်ၵၼ်ၼေႃႈ ပေႃးႁဝ်းၶႃႈမီးၸႂ်သၽေႃး ၽဵင်ႇပဵင်းၽွမ်ႉၵၼ်ၼၼ်ႉ ႁဝ်းလႆႈတၢင်းလီမင်ႇၵလႃႇၼႆၼႆႉ မၼ်းတႅမ်ႈဝႆႉလွင်ႈၼႆႉၶႃႈ။ ၸိူင်ႉၼႆလႄႈ ပေႃးႁဝ်းၶႃႈဝႃႈ ႁဝ်းၶႃႈမီးၸႂ်သၽေႃးမိူၼ်ၵၼ်ၼႆၼႆႉ တီႈၵျၢမ်းယေႃးႁၢၼ်ႇ ၵႃႈၼၼ်ႉလူင် 17 ၵႃႈၼၼ်ႉလူင် 21 ၼႆႉ ၸဝ်ႈယေႇသု မၼ်း တူဝ်မၼ်း လႆႈသူးတွင်းပုၼ်ႈႁဝ်းၶႃႈ။ မၼ်းသူးတွင်းၼႆႉ ႁႂ်ႈႁဝ်းၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်လႄႈ တေလႆႈ ၽဵင်ႇပဵင်းၽွမ်ႉၵၼ်ၼႆၼႆႉ ၸဝ်ႈယေႇသု တၢမ်တူဝ်မၼ်းသူးတွင်းဝႆႉၼႆႉ ႁဝ်းၶႃႈလႆႈႁၼ်ၼႂ်းၵျၢမ်းလိၵ်ႈယူႇၶႃႈ။ ၸိူင်ႉၼႆလႄႈ ဢၼ်ႁဝ်းၶႃႈပဵၼ်သၽေႃးဢၼ်လဵဝ်ၵၼ်ၼႆႉဝႃႈ မိူဝ်ႈၵႆႈၽတ်းၵၢဝ်ႇၼႂ်းၵျၢမ်းလိၵ်ႈၼႆႉၵေႃႈ ဢၼ်လီမျၢတ်ႈၼႃႇၶႃႈဝႃႈ ၼေႃႈ ႁဝ်းၶႃႈ လီၼႃႇၼႆလႄႈ ဝႃႈဝႆႉၸိူင်ႉၼႆၶႃႈ။ ပေႃးႁဝ်းၶႃႈပဵၼ်သၽေႃးဢၼ်လဵဝ်ၵၼ်ၼႆဝႃႈ ဢဵၼ်ႁႅင်းႁဝ်းၶႃႈ မီးၶႃႈ။ ယဝ်ႉၵေႃႈ မုၼ်ၽုင်းၽြႃးပဵၼ်ၸဝ်ႈထၢင်ႇသႃႇၶႃႈ။ ၼႂ်းၵျၢမ်းသႃႇလမ်ႇ 133 ၼႆႉ မၼ်းပၼ်ဢုပမႃႇဝႆႉ ၸွမ်းၼမ်ႉမၼ်းၼေႃႈ ၼမ်ႉတႃႇသီႇၶႃႈ။ ပေႃးမၼ်းဝႆႉ ၼမ်ႉမၼ်းထွၵ်ႇ ၼိူဝ်ႁူဝ်ဢႃႇရုၼ်ႇၼႆလႄႈ လႆတူၵ်းၵႂႃႇၽႅဝ်တီႈ တီႈၶေႃးမၼ်းၼၼ်ႉၼႆႉ ႁဝ်းၶႃႈလႆႈႁၼ်ၶႃႈ။ ၸိူင်ႉၼႆလႄႈ ပေႃးႁဝ်းၶႃႈလဵၼ်ႈလႃႇတူၺ်းတီႈၼႂ်းၵျၢမ်းၵဝ်ႇၼေႃႈ ၵျၢမ်းၵဝ်ႇၼႆႉ ၼမ်ႉမၼ်းပေႃႈ ၼမ်ႉမၼ်းၼႆႉ ၶဝ်ၸႂ်ႉတီႈလႂ်ၼႆဝႃႈ ၼမ်ႉမၼ်းၼိုင်ႈၼႆဝႃႈ ၶဝ်ၸႂ်ႉတီႈပေႃး ၵေႃႉၼိုင်ႈၵေႃႉၼိုင်ႈ လူဝ်ႇပၼ်ပိၵ်ႉသိၵ်ႈၽြႃးပဵၼ်ၸဝ်ႈၼႆႉ ၶဝ်ၸႂ်ႉဝႃႈ ဢထိပ်ႉပႄႇမၼ်းၼႆႉပဵၼ် ဝိၺိၺ်ႇမူတ်းၸၢင်ႇၸဝ်ႈၶႃႈ The Holy Spirit ၼေႃႈ။ ၶဝ်ၸႂ်ႉတီႈလႂ်ၼႆၼႆႉ ပေႃးပဵၼ်ယိပ်းယေႃးႁဵတ်းလူင်ပေႃႈ ဢႃႇရုင်ႇၼႆႉပဵၼ်ယိပ်းယေႃးႁဵတ်းလူင်ၶႃႈ။ ၸိူင်ႉၼႆလႄႈ ၽြႃးပဵၼ်ၸဝ်ႈလိူၵ်ႈၵဵပ်းမၼ်းၼႆလႄႈ ၽြႃးပဵၼ်ၸဝ်ႈဢဝ်ၼမ်ႉမၼ်း ႁူတ်းၼိူဝ်ႁူဝ်မၼ်းၼေႃႈ ထွၵ်ႇၼိူဝ်ႁူဝ်မၼ်းၼႆၼႆႉ ႁဝ်းၶႃႈလႆႈႁူႉလႆႈႁၼ်ၶႃႈ။ ယဝ်ႉၵေႃႈ ၼမ်ႉမၼ်းၼႆႉ ၸႂ်ႉတီႈလႂ်ထႅင်ႈၼႆၼႆႉ ပေႃးႁဝ်းၶႃႈလိူၵ်ႈၵဵပ်းၶူၼ်ႁူဝ်ၶမ်းၼႆၼႆႉ ႁဝ်းၶႃႈၸႂ်ႉၶႃႈ။ ၶႂ်ႈဝႃႈသင်ၼႆၼႆႉ ဢၼ်ၵူၼ်းၵေႃႉၼႆႉၼႆႉ ၽြႃးပဵၼ်ၸဝ်ႈႁႂ်ႈမၼ်းမူတ်းသႂ်လႄႈ ၽြႃးပဵၼ်ၸဝ်ႈလိူၵ်ႈၵဵပ်းမၼ်းယဝ်ႉ။ ၽြႃးပဵၼ်ၸဝ်ႈပၼ်တႃႇဝုၼ်ႇပုၼ်ႈၽွၼ်းမၼ်းၼႆၵေႃႈ တႃႇဝၢၼ်ႈမိူင်းၽြႃးပဵၼ်ၸဝ်ႈယႂ်ႇမႃးၼႆႉ ပၼ်တႃႇဝုၼ်ႇမၼ်းၼႆၵေႃႈ ၽြႃးပဵၼ်ၸဝ်ႈလိူၵ်ႈၵဵပ်းမၼ်း ႁႂ်ႈမၼ်းမူတ်းသႂ်ၼႆၼႆႉ ႁဝ်းၶႃႈလႆႈႁူႉလႆႈႁၼ်ၶႃႈ။ ၸိူင်ႉၼႆလႄႈ ၸဝ်ႈဢၼ်ၵျၢမ်းသႃႇလမ်ႇ သြႃႇဢၼ်တႅမ်ႈၵျၢမ်းသႃႇလမ်ႇၼႆႉ မၼ်းၶႂ်ႈဝႃႈသင်ၼႆၼႆႉ ပေႃးႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၼႆဝႃႈ တီႈႁဝ်းၶႃႈၵေႃႈ ပိၵ်ႉသိၵ်ႈၽြႃးပဵၼ်ၸဝ်ႈၼႆႉ တူၵ်းႁွတ်ႈဝႆႉလႄႈ ႁဝ်းၶႃႈၵေႃႈမူတ်းၸၢင်ႇၼႆလႄႈ ႁဝ်းၵေႃႈ လႆႈဢၶႂၢင်ႉ တၢၼ်းၶူဝ်းတီႈၽြႃးပဵၼ်ၸဝ်ႈဢေႃႈၵေႃႈ ႁဝ်းၶႃႈၸင်ႇႁဵတ်းသၢင်ႈဝၢၼ်ႈမိူင်းၽြႃးပဵၼ်ၸဝ်ႈယႂ်ႇၼႃႇၼႆႉ ဢၼ်ၼႆႉပဵၼ်တၢင်းလီဢၼ်ၼိုင်ႈၼႆၼႆႉ မၼ်းၼိူင်းဝႆႉၸွမ်းၼမ်ႉမၼ်းၶႃႈ။ ယဝ်ႉၵေႃႈ ၼႂ်းၵျၢမ်းၵဝ်ႇၼႆႉ ၼမ်ႉမၼ်းၼႆႉ ၶဝ်ၸႂ်ႉတီႈလႂ်ၼႆၼႆႉ ၶႂ်ႈဝႃႈၼႆဝႃႈ ၸွႆႈဝႃႈပေႃႈ prosperity ၶႂ်ႈဝႃႈၼႆ မီးၼမ်ပေႃႈ မီးမႃးၼမ် ၼႆၼႆႉ ၶႂ်ႈဝႃႈၸိူင်ႉၼႆၶႃႈ။ ပေႃးႁဝ်းၶႃႈၽတ်းတူၺ်းတီႈ တမယႃႇသဝၢင်ႇ ၽိုၼ်ထီႉ 3 ၶႃႈ ၵႃႈၼၼ်ႉလူင် 17 ၵႃႈၼၼ်ႉလူင် 10 ထိုင် 16 ၼႆႉ ႁဝ်းၶႃႈႁူႉၶႃႈ ပဵၼ်သၢၼ်လၢႆးသင်ၼႆၼႆႉ ဢေႇလိယႃႉ ထိုင် မႄႈမုၵ်ႉမႄႈမၢႆႈၵေႃႉၼိုင်ႈၼေႃႈ။ ဢေႇလိယႃႉ ယွၼ်းၵိၼ်မၼ်းတင်းၵိၼ်လႄႈ မႄႈမုၵ်ႉမႄႈမၢႆႈၼၼ်ႉဝႃႈ မၼ်းမီးၶဝ်ႈမုၼ်းဢွၼ်ႇဢိတ်းလႄႈ ၼမ်ႉမၼ်းဢိတ်းဢွၼ်ႇၵူၺ်းယဝ်ႉ။ ပေႃးလဵင်ႉမိူဝ်းၵေႃႈ ဢမ်ႇမီးသင်ယဝ်ႉ။ ၵူၺ်းၼႃႇ ၽြႃးပဵၼ်ၸဝ်ႈမီးဢလူဝ်ႇ ၶႂ်ႈႁႂ်ႈလဵင်ႉမိူဝ်းၵေႃႈ ၵေႃႈတေလဵင်ႉမိူဝ်းၼႆလႄႈ မိူဝ်ႈလဵင်ႉ ဢၼ်မၼ်းမီးဝႆႉ ဢၼ်ၶဝ်ႈမုၼ်းဢၼ်မၼ်းမီးဝႆႉၼႆႉ ဢမ်ႇထၢတ်ႇသေပွၵ်ႈယဝ်ႉဢႃႈ။ ၶႂ်ႈဝႃႈၼႆ ၼမ်ႉမၼ်း ၶႂ်ႈဝႃႈၼႆ ၵဝ်ၶႂ်ႈႁႂ်ႈသႃႇလမ်ႇ ၼမ်ႉမၼ်းၼႆႉၼႆႉ ၶႂ်ႈဝႃႈပဵၼ် ဢသၢၵ်ႈတၢင်းဢၼ်မီးမၢၵ်ႈလီပဵၼ်ၼႆႉၼႆႉ ၶႂ်ႈဝႃႈၶေႃႈထီႉသွင်ဝႆႉၸိူင်ႉၼႆယူႇၶႃႈ။ ၶေႃႈထီႉသၢမ်ၼႆႉ ၼမ်ႉမၼ်းၼႆႉၼႆႉ ၶႂ်ႈၼိူင်းၸွမ်းသင်ၼႆႉၼႆႉ ပဵၼ်ဢၼ်လႅင်းၽြႃးပဵၼ်ၸဝ်ႈၶႃႈဝႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵႃႈၼၼ်ႉလူင် 27 ၵႃႈၼၼ်ႉလူင် 21 ၼႆႉ တႅမ်ႈဝႆႉသင်ၼႆႉၼႆႉ တီႈႁိူၼ်းယေးၽြႃးပဵၼ်ၸဝ်ႈ တီႈႁိူၼ်းယေး ၼႂ်းပိၵ်ႉမၢၼ်ႇၽြႃးပဵၼ်ၸဝ်ႈၼႆႉဝႃႈ ၶဝ်လႆႈတႆႈၽႆးဝႆႉတၢင်းၶိင်ႇၶႃႈ။ ၽႆးၼၼ်ႉ ၶဝ်လႆႈဢဝ် ၼမ်ႉမၼ်းသၼ်လွင်ႇၼႆႉ ၶဝ်ၸႂ်ႉၵေႃႈ ၽႆးၼႆႉ လႅင်းဝႆႉတၢင်းၶိင်ႇၼႆႉၼႆႉ ၶဝ်ဝႃႈဝႆႉၸိူင်ႉၼႆၶႃႈ။ ၸိူင်ႉၼႆလႄႈ ၵျၢမ်းသႃႇလမ်ႇၼႆႉ မၼ်းၶႂ်ႈၼိူင်းဝႆႉ ပဵၼ်ၼမ်ႉမၼ်းၼႆႉၼႆႉ ပေႃးႁဝ်း လႄႈ တၢင်းလၢႆတီႈလႆႈႁၼ် ႁူၼ်တၢင်းသဵၼ်ႈတၢင်းၼႆႉၼႆႉ ဝႃႈဝႆႉၸိူင်ႉၼႆလႄႈ ဢၼ်ၼႆႉပဵၼ်တၢင်းလီဢၼ်ၼိုင်ႈၶႃႈ။ ၶေႃႈထီႉသီႇၼႆႉ ၼမ်ႉမၼ်းၼႆႉဝႃႈ ၶဝ်ၸႂ်ႉသင်ၼႆႉၼႆႉ ၸႂ်ႉဢၼ် cosmetic ထိုင် medical ဝႃႈ။ Cosmetic ၼႆႉ ဢၼ်ႁဝ်းၶႃႈ ဢၼ်ၼိူဝ်ႉၼင်ႁဝ်းႁၢင်ႈလီမႃးၼႆႉ ႁဝ်းတႃးၶႃႈ။ ယဝ်ႉၵေႃႈ ပေႃးႁဝ်း ၵျၢမ်းရုတ်ႉတႃႉ ၵႃႈၼၼ်ႉလူင် 3 ၵႃႈၼၼ်ႉလူင် 3 ၼႆႉဝႃႈ ရုတ်ႉတႃႉၼႆႉ မၼ်းတေၶဝ်ႈၽၢႆႇၼႃႈ ၶုၼ်ႁေႃၶမ်းၼႆႉ ပိူၼ်ႈဢဝ်ၼမ်ႉမၼ်းတႃးပၼ်မၼ်းၼေႃႈ တိုၼ်းပၢတ်ႇလႄႈ ႁႂ်ႈႁၢင်ႈလီယဝ်ႉၵေႃႈ ပိူၼ်ႈႁွင်ႉမၼ်းၵႂႃႇတီႈၶုၼ်ႁေႃၶမ်းၶႃႈ။ ၶႂ်ႈဝႃႈၼႆ ၼမ်ႉမၼ်းၼႆႉ ႁႂ်ႈၼိူဝ်ႉၼင်ႁဝ်းႁၢင်ႈလီၼႆႉၼႆႉ တႅမ်ႈဝႆႉတီႈၼႂ်းၵျၢမ်းလိၵ်ႈယူႇၶႃႈ။ တီႈၵျၢမ်းသႃႇလမ်ႇ 104 ထိုင် ၵႃႈၼၼ်ႉဢွၼ်ႇ 15 ၼႆႉ ၶဝ်တႅမ်ႈဝႆႉသင်ၼႆႉၼႆႉ ၼမ်ႉမၼ်းၼႆႉဝႃႈ ႁႂ်ႈၼႃႈႁဝ်း ပျေႃႇသေလႄႈ ပေႃး ႁိုဝ်ၼႃႈႁဝ်း ႁိုဝ်လႅင်းလႄႈလႄႈ ၶျေႃးၶျေႃးမွႆးမွႆး ႁိုဝ်ပဵၼ်ၵႃႈၼႆ တႅမ်ႈဝႆႉတီႈၼႂ်းၵျၢမ်းလိၵ်ႈၶႃႈ။ ၵႃႈၼၼ်ႉ ၼွင်ႉ 11 ၵႃႈၼၼ်ႉ သီႇၼႆႉ ၸဵပ်း ၸဵပ်းသႅပ်ႇၸိူင်ႉၼႆ ႁၢႆၼႆၼႆႉ လႆႈဝႃႈဝႆႉၸိူင်ႉၼႆၶႃႈ။ ၸိူင်ႉၼႆလႄႈ သလမ်ႇ သလႃႇၼႆႉ မၼ်းၶႂ်ႈၼိုင်ႈ ပေႃးႁဝ်းၶႃႈမီးၼမ်ႉၼိုင်ႈၸႂ်လဵဝ်ၼႆဝႃႈ ႁဝ်းၶႃႈ ႁိုဝ်ဢသၢၵ်ႈတၢၼ်းပိူၼ်ႈ ႁိုဝ်ႁၢင်ႈလီမႃး ဢၼ်ၼိုင်ႈဝႆႉၸွမ်းၼမ်ႉမၼ်းယူႇၶႃႈ။ ၶေႃႈထီႉႁႃႈၼေႃႈ ၼမ်ႉမၼ်း ဢၵျူဝ်းၵျေးၸူးၼမ်ႉမၼ်းၼႆႉ ပဵၼ်သင်ၼႆၼႆႉ healing and restoration ၶႃႈ။ မၼ်းၸၢင်ႈႁိုဝ်ႁဝ်းၶႃႈႁၢႆၵႂႃႇၼေႃႈ ဢၼ်မၼ်းၸၢင်ႈယႃႁဝ်းသေတႃႉ မၼ်းၵေႃႈဝႃႈ ႁိုဝ်ႁဝ်းပဵၼ်မိူၼ်ၵဝ်ႇၼေႃႈ မူႇလၼၵူဝ်ႇ ႁိုဝ်လႆႈပဵၼ်ၸိူင်ႉၼႆၼႆႉ တႅမ်ႈဝႆႉဝႃႈ ပေႃးႁဝ်းၶႃႈၽတ်းၵျၢမ်းဢၼ်ႁဵတ်းဝတ်ႉ ၵႃႈၼၼ်ႉလူင် 14 ၵႃႈၼၼ်ႉၼွၼ်း 10 တေႃႇထိုင် 18 ၼႆႉ ႁဝ်းလႆႈႁၼ် သူးၵျေးၸူးမၼ်းၸိူင်ႉၼႆၶႃႈ။ ၸိူင်ႉၼႆလႄႈ ပေႃႈမႄႈပီႈၼွင်ႉၶဝ်ၶႃႈ ၼႂ်းၵျၢမ်းသလမ်ႇ သလမ်ႇသလႃႇ ဢဝ်သင်ၼႆႉ ပေႃးႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၼႆႉ လႆႈတၢင်းလီ လႆႈတၢင်းလီမိူၼ်ၼမ်ႉမၼ်းၶႃႈ။ ၼမ်ႉမၼ်းဢၵျူဝ်းၵျေးၸူးၼႆႉ ၼမ်ႇပၢတ်ႉၼိုင်ႈၼႆႉပဵၼ် Holy Spirit ၼေႃႈ၊ ၼမ်ႇပၢတ်ႉသွင်ၼႆႉပဵၼ် prosperity ႁဝ်းၶႃႈမီးမၢၵ်ႈ မီးလီမီးမၢၵ်ႈၶႃႈ။ ၼမ်ႇပၢတ်ႉသၢမ်ၼႆႉ ႁၢင်ႈလီ ႁဝ်းၶႃႈၸၢင်ႈယႃပိူၼ်ႈၶႃႈ။ ၶေႃႈထီႉႁႃႈၼႆႉ ႁဝ်းၶႃႈ ၸၢင်ႈယႃပိူၼ်ႈသေဢမ်ႇၵႃး ႁိုဝ်ပိူၼ်ႈပဵၼ်မိူၼ်မူႇလၼေႃႈ ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်ႈ ဢၼ်ပျေႉၸုမ်ႇၼၼ်ႉ ႁဝ်းၶႃႈ ႁိုဝ်ၸၢင်ႈပဵၼ်ၼႆၼႆႉ ဢၼ်ၼႆႉပဵၼ်ဢၵျူဝ်းၵျေးၸူး ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၼႆၼႆႉ မၼ်းၼိုင်ႈဝႆႉၸွမ်းၼမ်ႉမၼ်းၶႃႈ။ ဢၼ်ၶေႃႈထီႉသွင်ၼႆႉ ၵျၢမ်းသလမ်ႇသလႃႇၼႆႉ တီႈ 133 ၼႆႉ မၼ်းၼိုင်ႈဝႆႉၸွမ်းသင်ၼႆၼႆႉ လွႆႁေႇရမုင်ႇ ထိုင်လွႆသီႇဢုင်ႇၶႃႈ။ ပေႃးႁဝ်းၶႃႈလႄႇလႃႇတူၺ်းၼေႃႈ လွင်ႈလွႆႁေႇရမုင်ႇၼႆႉဝႃႈ ပဵၼ်သင်ၼႆၼႆႉ ၼႂ်းၵျၢမ်းလိၵ်ႈၼႆႉ ဢၼ်ႁေႇရမုင်ႇ လွႆႁေႇရမုင်ႇၼႆႉ မၼ်းဢယေးယႂ်ႇၼႃႇၶႃႈ။ မၼ်းမီးတီႈလႂ်ၼႆၼႆႉ မၼ်းမီးတီႈၼႄႇၸၢပ်ႈဝႃႈ လႅပ်ႉပၼွၼ်ႇ သီႇရီႇယႃႇ ဢိတ်ႇသရေးဝႃႈ သၢမ်ၼႄႇၸၢပ်ႈၼၼ်ႉ တီႈသတ်းဝႆႉၼၼ်ႉ မၼ်းမီးတီႈၼၼ်ႈဝႃႈ လွႆၼၼ်ႉ။ ယဝ်ႉၵေႃႈဝႃႈ လွႆႁေႇရမုင်ႇၼႆႉဝႃႈ ၼႂ်းသမႆး ၵူၼ်းမဵဝ်းဢိတ်ႇသရေးၶဝ်ၼေႃႈ ၽၢႆႇၽႃႇသႃႇယေးၶဝ် ယဝ်ႉၵေႃႈ ၽၢႆႇဢၼ် ပထဝီဢၼီႇထႃႇၼႆႉဝႃႈ ဢၼ်ထူးၶျႃးၼႃႇဝႃႈ လီၼႃႇဝႃႈ လွႆၼႆႉဝႃႈ မၼ်းသုင်ၵႃႈႁိုဝ်ၼႆၼႆႉ 9232 ပေဝႃႈ ႁေႇရမုင်ႇၼႆႉ လွႆ 9232 ပေဝႃႈ မၼ်းသုင်ၼႆႉၼေႃႈ။ ယဝ်ႉၵေႃႈ ၼႂ်းမိူင်းဢိတ်ႇသရေး တၢင်းႁိမ်းၼႆႉၼႆႉ မၼ်းသုင်ၼိူဝ်ပိူၼ်ႈဝႃႈ လွႆၼႆႉ။ ယဝ်ႉၵေႃႈ မၼ်းမီးတီႈလႂ်ၼႆၼႆႉၼႆႉ မၼ်းမီး ၵႃႇလိလႄးဢၢႆႇယႄႈ မျွၵ်ႉၽႅတ်ႈဝႃႈ ၼေႃႈ မီးဝႆႉတၢင်းၼၼ်ႉၼႆႉၵေႃႈ ယေႃးတၼ်ႇမျၢတ်ႈယႄႈ ဢယိင်းဢမျၢတ်ႈတေႇတဝႃႈၼေႃႈ ဢၼ်ၼႆႉမၼ်းမီးဝႆႉတီႈၼၼ်ႈဝႃႈ။ ယဝ်ႉၵေႃႈဝႃႈ လွႆႁေႇရမုင်ႇၼႆႉဝႃႈ ယႃႇတီႇဢုတုမၼ်းၼႆႉ တိုၼ်းၶိင်ႇၵေႃႈ ဢၼ်မူၺ်ၼႆႉ မီးဝႆႉဝႃႈ မႆႈၼႃႇသေတႃႉၵေႃႈ ပဵၼ်ၶိင်ႇမႆႈၼႃႇသေတႃႉၵေႃႈဝႃႈ မူၺ်ၼႆႉ မီးဝႆႉယူႇၼႆၼႆႉ ၶႂ်ႈဝႃႈၸိူင်ႉၼႆဝႃႈ။ ပေႃးႁဝ်းၶႃႈတူၺ်းၼႂ်းၵျၢမ်းလိၵ်ႈၼႆႉၼေႃႈ ၼႂ်းၵျၢမ်းဢၼ် တေႃးလႄႈယႃႇၸၢၼ်းၼေႃႈ ၵျၢမ်းဢၼ်လႄႇၼႂ်းထိူၼ်ႇၼႆႉဝႃႈ ၵႃႈၼၼ်ႉလူင် 3 ၵႃႈၼၼ်ႉလူင် 9 ၼႆႉဝႃႈ ၵူၼ်းသီႇတူင်ႇၶဝ်ၼႆႉ ႁွင်ႉလွႆၼၼ်ႉပဵၼ် တီႇရိယုင်ႇတွင်ႇဝႃႈ။ ၵူၺ်းၼႃႇ ဢမေႃးရိၶဝ်သမ်ႉႁွင်ႉ ႁေႇရမုင်ႇၶႃႈဝႃႈ။ ယဝ်ႉၵေႃႈ ၵျၢမ်းသလမ်ႇ 133 ဢၼ်သလမ်ႇၼႆႉ ၶႂ်ႈဝႃႈသင်ၼႆၼႆႉ ဢၼ်မူၺ်ၼႆႉပဵၼ်တၢင်းလီမင်ႇၵလႃႇ ၸိူင်ႉၼႆလႄႈ ႁေႇရမုင်ႇၼႆႉ မၼ်းၶိင်ႇ တၢင်းၶိင်ႇၵေႃႈ မူၺ်မီးဝႆႉလႄႈ ၶႂ်ႈၼိူင်းဝႆႉ တၢင်းလီမင်ႇၵလႃႇ ၽြႃးပဵၼ်ၸဝ်ႈ မီးတႃႇသေႇဢမ်ႇထၢတ်ႇၼႆၼႆႉ မၼ်းၶႂ်ႈဝႃႈၸိူင်ႉၼႆဝႃႈ။ ယဝ်ႉၵေႃႈ ပေႃးႁဝ်းၶႃႈတူၺ်းၵျၢမ်းမႂ်ႇၼေႃႈ ၵျၢမ်းမႃႇထႄႇ ၵႃႈၼၼ်ႉလူင် 17 ၵႃႈၼၼ်ႉဢွၼ်ႇ 1 ထိုင် 8 ၼႆႉ ၸဝ်ႈယေႇသုၵေႃႈ အသွင်ပြောင်းခြင်းၼႆႉ မၼ်းႁဵတ်းတီႈလွႆ ႁေရမုၼ်ႇၼႆၼႆႉ ႁဝ်းၶႃႈလႆႈႁူႉလႆႈႁၼ်လႄႈ ၵျၢမ်းသႃႇလမ်ႇ 133 ၼႆႉ မၼ်းၶႂ်ႈဝႃႈသင်ၼႆၼႆႉ ပေႃးႁဝ်းၶႃႈမီးၼမ်ႉၼိုင်ႈၸႂ်လဵဝ် ပေႃးႁဝ်းၶႃႈၽဵင်ႇပဵင်းၽွမ်ႉၵၼ်ၼႆ တၢင်းလီမင်ႇၵလႃႇၼႆႉ မိူၼ်မူၺ်မီးဝႆႉတီႈလွႆႁေရမုၼ်ႇ တႃႇသေႇဢမ်ႇထၢတ်ႇ မီးဝႆႉၼႆၼႆႉ ႁဝ်းၶႃႈလႆႈႁူႉလႆႈႁၼ် ထႅင်ႈၼႆႉ ၶႃႈ ပေႃးႁဝ်းၶႃႈ လေႉလႃႇတူၺ်း လွႆသီႇဢုင်ႇၼႆႉဝႃႈ ၵူၼ်းမဵဝ်း တႃႇမဵဝ်း တႃႇၵူၼ်းမဵဝ်းဢိသရေးၶဝ်ၼႆႉ မၼ်းပဵၼ်ဢထုတ်ႉဢမျၢတ်ႈဝႃႈ မၼ်းပဵၼ်တီႈဢၼ်ထုတ်ႉဢမျၢတ်ႈဝႃႈ ႁဵတ်းသင်လႄႈၼႆၼႆႉ ပဵၼ်တီႈယူႇပၢတ်ႈ ဝိညာဉ်ရေးဆိုင်ရာ ဗဟိုချက် ပေႃႈ တီႈယူႇဢၼ် ဢဓိက တီႈတႃႇဝိညာဉ်ၶဝ် ၶိုၼ်ႈယႂ်ႇမႂ်ႇသုင်ၼႆႉ လွႆသီႇဢုင်ႇၼႆႉ ဢယေးၼႃႇဝႃႈ မၼ်းမီးတီႈလႂ်ၼႆၼႆႉ မီးတီႈ ယေရုသလင်မြို့ရဲ့ တောင်ဘက် ဝႃႈ မၼ်းမီးၽၢႆႇတၢင်းၼေႃႈ တောင်ဘက် တၢင်းယေရုသလင်မြို့ ဝႃႈ ယဝ်ႉၵေႃႈဝႃႈ သီႇဢုင်ႇၼႆၼႆႉ မၼ်းပဵၼ် ၶႃႈ ႁေႇပျေႇ ဢထိပ်ႉပႄႇမၼ်းၼႆႉ ပဵၼ်သင်ၼႆၼႆႉ ခိုင်ခံ့သော ခံတပ် ၶႃႈၼေႃႈ ဢၼ်မၼ်ႈၶိုင်ႇဝႃႈ တီႈယူႇဢၼ်မၼ်ႈၶိုင်ႇ ၼႂ်းၵျၢမ်းလိၵ်ႈၼႆႉဝႃႈ ၶုၼ်ႁေႃၶမ်းတႃႇဝိတ်ႈၼႆႉဝႃႈ မိူဝ်ႈ BC ယေႇၼုၵႃႇၼေႃႈ ၶႃႈၶဝ် ပေႃးတူၺ်းတီႈၼႂ်း တမၢႆးၼႆႉဝႃႈ ပဵၼ်တႃႇဝိတ်ႈ မိၼ်းၸီးၼႆႉဝႃႈ မၼ်းၵႂႃႇတိုၵ်းပိူၼ်ႈၼႆၵေႃႈ မၼ်း တည်ထောင် တႃႇဝိတ်ႈ နိုင်ငံတော် ၶိုၼ်းၶႃႈ တီႈ 2 ရာဇဝင်ချုပ် ၵၼၼ်းလူင် 5 ၵၼၼ်းဢွၼ်ႇ 7 ၼႆႉ ႁဝ်းလႆႈႁူႉလႆႈႁၼ်ၸိူင်ႉၼႆၶႃႈ။ ယဝ်ႉၵေႃႈ တီႈ တႃႇဝိတ်ႈမိၼ်းၸီးၼႆႉဝႃႈ တီႈသီႇဢုင်ႇတဝ်ႇၼၼ်ႉ တီႈၼၼ်ႈၼၼ်ႉဝႃႈ မၼ်းႁဵတ်းၶုၼ်ႁေႃဢွၼ်ႇ ၼၼ်ႉသႃႇယႃႇၼေႇယႃႇ တီႈယူႇမၼ်းပဵၼ်ၶုၼ်ႁေႃၶမ်းၼၼ်ႉၶႃႈၼေႃႈ။ တီႈယဝ်ႉၵေႃႈ လုၵ်ႈၸၢႆးမၼ်း သေႃးလမုၼ်ႇၼၼ်ႉၵေႃႈဝႃႈ မၼ်းႁဵတ်းပိၵ်ႉမၼ်းတေႃႇၼႆႉ တီႈႁိမ်းလွႆၼၼ်ႉၶႃႈဝႃႈၼေႃႈ။ ႁဝ်းၶႃႈလႆႈႁၼ်တီႈၼႂ်း ၵျၢမ်းလိၵ်ႈၸိူင်ႉၼႆယူႇၶႃႈ။ ၸိူင်ႉၼႆလႄႈ ပေႃးႁဝ်းၶႃႈ တူၺ်းၼႆဝႃႈ လွႆသီႇဢုင်ႇၼႆႉဝႃႈ ဢထိပ်ႉပႄႇသင်ၼႆၼႆႉ တီႈယူႇဢၼ်ၽြႃးပဵၼ်ၸဝ်ႈမီးဝႆႉၶႃႈဝႃႈ။ ယဝ်ႉၵေႃႈ တၢင်းၵႄႈၶျွတ်ႈ ထိုင်တၢင်းမုင်ႈမွင်း ဢၼ်မီးဝႆႉၼႆၼႆႉ ႁဝ်းၶႃႈလႆႈႁူႉလႆႈႁၼ်ၸိူင်ႉၼႆယူႇၶႃႈၼေႃႈ။ တီႈၼႂ်းၵျၢမ်းမႂ်ႇၵေႃႈ မတ်ႉထေး ၵၼၼ်းလူင် 21 ၵၼၼ်းဢွၼ်ႇ 12 ထိုင် 13 ၼႆႉၵေႃႈ ၸဝ်ႈယေႇသုၼႆႉ မိူဝ်ႈမၼ်းႁေႃးတြႃး တီႈပိၵ်ႉမၼ်းၼႆႉၵေႃႈ တီႈႁိမ်းလွႆသီႇဢုင်ႇၼႆႉၼႆႉ ႁဝ်းၶႃႈလႆႈႁၼ်ၸိူင်ႉၼႆယူႇၶႃႈ။ ပေႃးႁဝ်းၶႃႈၽတ်းတူၺ်းတီႈၵျၢမ်းပျႃႇတိၵ်ႈ ၵၼၼ်းလူင် 14 ထိုင် 1 ၼႆႉဝႃႈ သီႇဢုင်ႇၼႆႉ မၼ်းၶႂ်ႈဝႃႈသင်ၼႆၼႆႉ ဝၢၼ်ႈမိူင်းၽြႃးပဵၼ်ၸဝ်ႈဝႃႈ ဢၼ်တီႈတႄႇမႃး တီႈပဵၼ်မႃးၼေႃႈ ဝၢၼ်ႈမိူင်းၽြႃးပဵၼ်ၸဝ်ႈၼႆလႄႈ ၶဝ်တႅမ်ႈဝႆႉလွင်ႈသီႇဢုင်ႇၸိူင်ႉၼႆၶႃႈ။ ၸိူင်ႉၼႆလႄႈ ဢၼ်သြႃႇဢၼ်တႅမ်ႈ ၵျၢမ်းသႃႇလမ်ႇ 133 ၼႆႉ မၼ်းၶႂ်ႈဝႃႈသင်ၼႆၼႆႉ ပေႃးႁဝ်းၶႃႈၵေႃႉၼိုင်ႈသွင်ၵေႃႉ ပဵၼ်ၼမ်ႉၼိုင်ႈၸႂ်လဵဝ်လႄႈ ႁဝ်းၶႃႈႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၼၼ်ႉဝႃႈ တၢင်းၽြႃးပဵၼ်ၸဝ်ႈတေမီးယူႇလူၺ်ႈၸွမ်းႁဝ်း တႃႇသေႇဢမ်ႇထၢတ်ႇ တၢင်းၵႄႈၶျွတ်ႈ တၢင်းမုင်ႈမွင်းၼႆႉ တေပေႃႇဢွၵ်ႇမႃးလႄႈ လႆႈဢဵၼ်လႆႈႁႅင်းတႄႉတႄႉၶႃႈ။ ႁဝ်းၶႃႈ ၵေႃႉၼိုင်ႈသွင်ၵေႃႉ သၢမ်ၵေႃႉၼေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵူၺ်းၵေႃႈ တၢင်းလီဢၼ်မင်ႇၵလႃႇ ဢၼ်မိူဝ်ႈၼႆႉ ပေႃးပျႃးတင်းသဵင်ႈၼႆႉ မၼ်းတေမီးဝႆႉၶႃႈ။ ၸိူင်ႉၼႆလႄႈ ႁဝ်းၶႃႈ မိူၼ် လီလႄႈၶႃႈ ဝႆႉတၢၼ်ႇၽူဝ်းသေၵမ်းၼေႃႈ။ ဢၼ်တၢၼ်ႇၵေႃႈမီး ဢမ်ႇတၢၼ်ႇၵေႃႈမီးၶႃႈ ၵႄႈၼႃႇ ႁဝ်းၶႃႈ ဝႆႉတၢၼ်ႇၽူဝ်းဢေႃႈၵေႃႈ မိူဝ်ႈႁဝ်းၶႃႈပၼ်ဢၶိင်ႇလႆႈၵႃႈႁိုဝ်ၼေႃႈ မိူဝ်ႈႁဝ်းၶႃႈ ၸၢင်ႈၶဝ်ႈဝၢင်းၶဝ်ႈပႃးလႆႈၵႃႈႁိုဝ်ၵေႃႈ ဝႆႉတၢၼ်ႇၽူႈဢေႇၵေႃႈ ပႃးလႄႈၵေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်သေၵမ်း။ ယဝ်ႉၵေႃႈ ႁဝ်းၶႃႈ ၶိုဝ်းဢမ်ႇလူမ်ႉလႅဝ် ႁဝ်းၶႃႈ 12 3 ပီပၢႆယဝ်ႉၶႃႈ။ သိုပ်ႇမိူဝ်းၼႃႈမႃးၵေႃႈ ႁဝ်းၶႃႈ ၵျူဝ်းသႃးၵေႃႈ ႁဝ်းၶႃႈ ႁႂ်ႈမၼ်းတႄႇၵႂႃႇတႃႇသေႇၼေႃႈ မီးဝႆႉတႃႇသေႇၼႆႉ ဢယေးယႂ်ႇတႄႉၶႃႈ။ ယဝ်ႉၵေႃႈ ႁဝ်းၶႃႈ လူဝ်ႇႁဵတ်းၸွမ်းၶႃႈၼေႃႈ။ ႁဝ်းၶႃႈ လူဝ်ႇၶဝ်ႈဝၢင်းၶဝ်ႈပႃးၸွမ်းၼႆႉ ၼႆႉ ဢယေးယႂ်ႇတႄႉတႄႉၶႃႈၼေႃႈ။ ၶေႃႈထီႉသုတ်းလႄႈ ၶႃႈၶႂ်ႈပၼ်ဢဵၼ်ပၼ်ႁႅင်းၼႆႉ ၶႃႈၸူမ်းၼႃႇတႄႉတႄႉၶႃႈ။ ဝၼ်းမိူဝ်ႈၼေႃႈၶႃႈ ၶဝ်ပဵၼ်တႆးၶရိတ်ႉယၢၼ်ႇၼႂ်းၵမ်ႇၽႃႇၼႆႉ ဢႄႇၼႃႇၶႃႈၼေႃႈ။ မီး 1% ပၢႆဢိတ်းၼိုင်ႈၵူၺ်းၶႃႈၼေႃႈ။ ၸိူင်ႉၼႆလႄႈ ၶႃႈၶဝ် လူဝ်ႇလၢတ်ႈလွင်ႈၽြႃးပဵၼ်ၸဝ်ႈၼၼ်ႉၼႃႇၶႃႈ။ ၶႃႈၶဝ်လူဝ်ႇၵျူဝ်းသႃး သူးတွင်းၼႃႇ ၶႃႈၶဝ် ၶႃႈ ၶႃႈၶဝ်လူဝ်ႇလုမ်းလႃး ဢၼ်ၵူၼ်းပဵၼ်ၶရိတ်ႉယၢၼ်ႇလႄႈ ႁႂ်ႈမိူၼ်ၸဝ်ႈယေႇသုၶရိတ်ႈမႃး ႁႂ်ႈသၢၵ်ႈတၢၼ်းၶဝ် ၵႄႇမႃးၼေႃႈ ႁႂ်ႈမုင်ႈ ၸၢင်ႈသႃႇလႆႈၼႆႉ ၶႃႈၶဝ်လူဝ်ႇႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၼမ်ၼႃႇၶႃႈ။ ၵူၼ်းႁဵတ်းၵေႃႈမီးဢိတ်းၵူၺ်းၶႃႈ။ ၸိူင်ႉၼႆလႄႈ ၶႃႈၶဝ်လူဝ်ႇသူးတွင်းၼမ်ၼမ်ၶႃႈ။ ၶႃႈၶဝ်လူဝ်ႇပၼ်ဢဵၼ်ပၼ်ႁႅင်း ဢၼ်ၵူၼ်းႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈယူႇၶႃႈ။ ၶႃႈၶဝ်လူဝ်ႇပၼ်ဢဵၼ်ပၼ်ႁႅင်း ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႈ မီးတီႈမိူင်းလႂ်သေဢမ်ႇၵႃး ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈထၢင်ႇသႃႇၼႆႉ ၶႃႈၶဝ်လူဝ်ႇပၼ်ဢဵၼ်ပၼ်ႁႅင်းၵၼ် သူးတွင်းပၼ်ၵၼ်ၼႆႉ ဢယေးယႂ်ႇၼႃႇၶႃႈ။ ၸိူင်ႉၼႆလႄႈ ၶႃႈၶႂ်ႈလၢတ်ႈၼႄ လွင်ႈသြႃႇၵွင်မၼ်းတႅမ်ႈဝႆႉသင်ၼႆၼႆႉ ပေႃးႁဝ်းၶႃႈႁဵတ်းၵၢၼ်ၸွမ်းၵၼ်ၼႆဝႃႈ တၢင်းဢွင်ႇမဵင်ႇၼႆႉ တေလႆႈမႃးဝႃႈ teamwork ညီမျှခြင်း success ၼေႃႈ တႅမ်ႈဝႆႉၸိူင်ႉၼႆၶႃႈ။ ၼင်ႇပဵၼ် teamwork ၼႆႉ ႁဝ်းၶႃႈလူဝ်ႇႁဵတ်းၵၢၼ်ၸွမ်းၵၼ်ၼႆဝႃႈ ၶေႃႈထီႉၼိုင်ႈၼႆႉ come together is a beginning ဝႃႈ ႁဝ်းလူဝ်ႇမႃးၶႃႈ လူဝ်ႇမႃးၶႃႈ။ ပေႃးမႃးၵႆႉ ႁဝ်းၶႃႈၸၢင်ႈၽွမ်ႉၵၼ်ၶႃႈ။ ၶေႃႈထီႉသွင်ၼႆႉဝႃႈ keeping together is progress ဝႃႈ ၼေႃႈ ႁဝ်းၶႃႈလူဝ်ႇမီးဝႆႉၸွမ်းၵၼ်ၶႃႈ လူဝ်ႇမီးဝႆႉၸွမ်းၵၼ်ၶႃႈ။ ၼမ်ႇပၢတ်ႈသၢမ်ၼႆႉ thinking together is unity ဝႃႈ ႁဝ်းၶႃႈၽွမ်ႉၵၼ်ၼေႃႈ ႁဝ်းၶႃႈၸိၼ်းၸႃးၸွမ်းၵၼ်ၼႆႉ ဢၼ်ၼႆႉပဵၼ်တၢင်းဢၼ်ၽွမ်ႉၵၼ်ဝႃႈ။ ၶေႃႈထီႉသုတ်းၼႆႉ ဢီႈလႂ်ၼႆႉ ပိူၼ်ႈၼႆႉ working together လႆႈတၢင်းဢွင်ႇမဵင်ႇၶႃႈ။ ၸိူင်ႉၼႆလႄႈ ဝၼ်းမိူဝ်ႈၼႆႉ တၢင်းၵျေးၸူးၼိူဝ် တႆးၶရိတ်ႉယၢၼ်ႇ ၵူႈၵေႃႉၵူႈၵူၼ်း မီးတီႈလႂ်ၵေႃႈ ဢဝ်ဢၶိင်ႇလႄႈ မႃးလႄႈ တၢင်းၵျေးၸူးယႂ်ႇၶႃႈ။ ႁဝ်းၶႃႈမီးဝႆႉၸွမ်းၵၼ်ယူႇလႄႈ တၢင်းၵျေးၸူးယႂ်ႇၶႃႈ။ ႁဝ်းၶႃႈၸိၼ်းၸႃးၸွမ်းၵၼ်လႄႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၶႃႈ။ ႁဝ်းၶႃႈႁဵတ်းၵၢၼ်ၸွမ်းၵၼ်ၵႆႉ ႁဝ်းၶႃႈတေဢွင်ႇမဵင်ႇလႄႈ မိူဝ်းၼႃႈမႃးၵေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်လႄႈၵေႃႈ ႁဝ်းၶႃႈသူးတွင်းပၼ်ၵၼ်သေၵမ်း ပၼ်ဢဵၼ်ပၼ်ႁႅင်းပၼ်သေၵမ်း လူဝ်ႇသင်ၵေႃႈ ႁဝ်းၶႃႈၵမ်ႉတွပ်ႇၵၼ်လႄႈ ၼင်ႇႁိုဝ် ဝၢၼ်ႈမိူင်းၽြႃးပဵၼ်ၸဝ်ႈ တေယႂ်ႇၽႄႈမႃးတီႈၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ မိူင်းတႆးႁဝ်းၶႃႈၵေႃႈ ႁဝ်းၶႃႈၶတ်းၸႂ်ၵျူဝ်းသႃးလႄႈ ဢဝ်ဢဵၼ်ဢဝ်ႁႅင်းသေၵမ်းၼႆလႄႈ ၶႃႈဢဝ်ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ၽႄႈဝႅင်ႇမွၵ်ႈၵႃႈၼႆႉယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၼိူဝ်ၵူႈၵေႃႉၵူႈၵူၼ်းသေၵမ်း။ ဢႃႇမဵၼ်ႇၶႃႈ။ ပီႈတၢင်းတၢင်းၵျေးၸူး တီႈသမ်ႇမႃႇႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝိၺိၺ်ႇမူတ်းၸၢင်ႇၸဝ်ႈသေလႄႈ သုင်ႇတိုဝ်းတီႈသမ်ႇမႃႇႁဝ်းၶႃႈသေလႄႈ ပၼ်ဢဵၼ်ႁႅင်းၵၼ်တီႈႁဝ်းၶႃႈ။ ၽွင်ႈၽွင်ႈပေႃးပေႃး ႁဝ်းၶႃႈတူၺ်းၵၼ်တီႈၼႂ်း WSN ႁဝ်းၶႃႈ မိူဝ်ႈဢၼ်တီႈသုမ်းၼႆႉ မီးၵူၼ်းဢေႇၶႃႈ။ ၵူၺ်းၵႃႈၼႃႇ ၶဝ်ထွမ်ႇတၢင်းလင်ၶိုၼ်း ၶဝ်ထွမ်ႇတီႈ Facebook Live ၶိုၼ်း ၸိူင်ႉၼၼ်ၵေႃႈ ႁဝ်းၶႃႈလႆႈႁၼ်မီးၼမ်ယူႇ။ ၵွပ်ႈပိူဝ်ႈဢမ်ႇမီးဢၶိင်ႇ တီႈတၢင်းႁဝ်းၶႃႈ တၢင်းၽၢႆႇမိူင်းမၢၼ်ႈႁဝ်းၶႃႈ တၢင်းဢွၵ်ႇႁဝ်းၶႃႈၼႆၵေႃႈ ပေႃးဝႃႈၶိင်ႇ 8 ၵမ်း 9 ၵမ်းၼႆ ၽႂ်ၵေႃႈ ဢမ်ႇတူဝ်ႈဢမ်ႇတၼ်းမီးၼႆလႄႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၸိူင်ႉၼင်ႇႁိုဝ်ၵေႃႈ ႁဝ်းၶႃႈမီးႁႃႈႁူၵ်းၵေႃႉၵေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ မီးတီႈၼႂ်းၽြႃးပဵၼ်ၸဝ်ႈ မိူၼ်ၼင်ႇသမ်ႇမႃႇႁဝ်းၶႃႈ ပီႈၼွင်ႉႁဝ်းၶႃႈ ပၼ်ဢဵၼ်ႁႅင်းႁဝ်းၶႃႈ မီးၼမ်ႉၼိုင်ႈၸႂ်လဵဝ်ၵၼ် ၼႆႉလီၶႃႈဢေႃႈ။ ၵူၺ်းၵႃႈၼႃႇ သမ်ႉလူဝ်ႇမီးတီႈၼမ်ႉၼိုင်ႈၸႂ်လဵဝ်ၵၼ်တီႈလႂ်ၼႆ ၼႆႉတီႈၼႂ်းၽြႃးပဵၼ်ၸဝ်ႈၼႆၶႃႈဝႃႈ။ ၶႃႈလႆႈ မိူဝ်ႈဢၼ်ၼေႃႈ မိူဝ်ႈဢၼ် ၼိမ်ႇရေႃးတၼႆႉ ၶဝ်ႁွင်ႉတႆးၵေႃႉတႆးသႄႈ ပီႈၼွင်ႉမၼ်းသေလႄႈ ၶဝ်မႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းသင်ၼႆ ႁဵတ်းပၢပ်ႇပူႇလူင် ယႄးတႆးၼၼ်ႉၶႃႈ။ ၶႃႈၸိုၼ်ႈၸႃႉၶိုၼ်းၵၼ်ၼႃႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁဵတ်းၶႃႈ ၵူၺ်းၵႃႈၼႃႇ မၼ်းဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တီႈၼႂ်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈဢမ်ႇထုၵ်ႇၸႂ်ၸိူၵ်ႈၸႂ်ၶႃႈဢေႃႈ။ ႁဝ်းၶႃႈမႃးၸူႉလုမ်းတုမ်ၵၼ် ၶိင်ႇယၢမ်းလဵဝ်ၼႆႉၵေႃႈ ႁဝ်းၶႃႈမီးၵူၼ်း ၵဝ်ႈၵူၼ်း 10 သေတႃႉ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တီႈၽြႃးပဵၼ်ၸဝ်ႈ။ ႁဝ်းၶႃႈသူးတွင်းၸွမ်းၵၼ် သေဢမ်ႇၵႃး ႁဝ်းၶႃႈထွမ်ႇလူၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢဝ်ဢဵၼ်ဢဝ်ႁႅင်းၸွမ်းၵၼ် တီႈၼႂ်းပၢတ်ႈၼၼ်ႉလႄႈ တၢင်ႇၵျေးၸူး ပီႈၼွင်ႉႁဝ်းၶႃႈ သမ်ႇမႃႇႁဝ်းၶႃႈ ဢၼ်ပၼ်ဢဵၼ်ပၼ်ႁႅင်းႁဝ်းၶႃႈဢေႃႈ ၼေႃႈ။ ၼမ်ႉမၼ်း လူၺ်ႈလွင်ႈၼမ်ႉမၼ်းၼၼ်ႉၵေႃႈ ႁဝ်းၵေႃႈလႆႈႁူႉလႆႈငိၼ်းၵႂႃႇယဝ်ႉၶႃႈဢေႃႈ။ လူၺ်ႈလွင်ႈမူၺ် ဢၼ်ၽြႃးပဵၼ်ၸဝ်ႈ ႁႂ်ႈႁိုဝ်တႄႇဝႆႉၵႃႈတီႈၼိူဝ်လွႆ သီႇဢူၼ်ႇ သၢၼ်လူၼ်ႇ ၸိူင်ႉၼၼ်ၵေႃႈ ပဵၼ်ၸိူင်ႉၼင်ႇႁိုဝ်ၵေႃႈ ႁဝ်းၶႃႈၵေႃႈ လႆႈဢဵၼ်လႆႈႁႅင်းၵႂႃႇယဝ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်ႁဝ်းၶႃႈ ၸူႉလုမ်းတုမ်ၵၼ်ၼၼ်ႉ ႁႂ်ႈပဵၼ်ဢၼ်လႅင်းၵႃႈတီႈပိူၼ်ႈ ႁႂ်ႈပဵၼ် ႁႂ်ႈပိူၼ်ႈပေႃးလႆႈတၢင်းလီ ၵွပ်ႈပိူဝ်ႈႁဝ်းၶႃႈၼႆ ႁဝ်းၶႃႈလႆႈဢဵၼ်လႆႈႁႅင်းၵႃႈတီႈပီႈၼွင်ႉႁဝ်းၶႃႈ လႆႈတၢင်ႇၵျေးၸူးယႂ်ႇၼႃႇၶႃႈဢေႃႈ။ ယဝ်ႉၵေႃႈ ပႃႇတီႇမႃႇၶႃႈ တေၸိင်ႇၺႃႇၵႂႃႇၵမ်းလဵဝ်ၶႃႈၼေႃႈ။ ပီႈၸၢႆးလူင် ၸွင်ႇမီးတၢင်းဢၼ်ၸိင်ႇၺႃႇၶႃႈ။ ၶႃႈတေၸိင်ႇၺႃႇၵႂႃႇ ပႃႇတီႇမႃႇၼႆႉ ၶႃႈၽိတ်ႈပၢင်းဝႆႉ သြႃႇတေႃႇမရၢၼ်ႇ ၶုၼ်သၼ်ႇၶႃႈဢေႃႈ။ မၼ်းၵေႃႈတေၶတ်းၸႂ်ၵျူဝ်းၸႃးသေလႄႈ တေလၢတ်ႈၵႂၢမ်းတႆးပၼ်ႁဝ်းၶႃႈ ၼႆၶႃႈ။ ယဝ်ႉၵေႃႈ မၼ်းတေပႃးဝၢင်းၶဝ်ႈပႃးတီႈႁဝ်းၶႃႈယူႇၶႃႈဢေႃႈ။ ဢေႃႈ ယဝ်ႉၵေႃႈ ၸွင်ႇမီးသင်ထႅင်ႈၶႃႈ သြႃႇၸၢႆးလူင် တၢင်းဢၼ်ၸိင်ႇၺႃႇၶႃႈ။ ဢေႃႈ ဢမ်ႇမီးၶႃႈ ဢမ်ႇမီးၶႃႈ။ ဢေႃႈ ပေႃးဢမ်ႇမီးၵေႃႈ ႁဝ်းၶႃႈႁဵတ်းၵႂၢမ်းပုၵ်ႈၼိုင်ႈ ႁဝ်းၶႃႈႁဵတ်းၵႂၢမ်းတမႃႇတိပုၵ်ႈယဝ်ႉၵေႃႈ ႁဝ်းၶႃႈယွၼ်းတီႈသမ်ႇမႃႇ တီႈသမ်ႇမုၼ်ႁဝ်းၶႃႈ သူးတွင်းဢပႄႉပၼ်ႁဝ်းၶႃႈ။ ယဝ်ႉၵေႃႈ ႁဝ်းၶႃႈလၢတ်ႈၵႂၢမ်းပထၼႃႇသေလႄႈ ႁဝ်းၶႃႈလၢတ်ႈဢႃႇမိၼ်ႇသၢမ်ၵမ်းသေလႄႈ ႁဝ်းၶႃႈသိမ်းတၢင်းဢၼ်ႁဝ်းၶႃႈႁဵတ်းဝတ်ႉၵုပ်ႉၵွႆႈၼႆႉသေၵမ်းၶႃႈ။ ပီႈမူၼ်းတေႁွင်ႉၵႂၢမ်းဢၼ်ၼၼ်ႉၵေႃႈ ႁိုဝ် ၼၼ်ႉၵေႃႈ ၶႃႈတေၽုၺ်ႇပၼ်ၼႃႇ။ ပီႈၸၢႆးလူင် ပိုတ်ႇၵူၺ်းၶႃႈလႄႈၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈတေၽုၺ်ႇပၼ်ၵႂၢမ်းၶႃႈၼႃႇ။ ၵႃႈတႅင်ႇဢၼ်မျၢတ်ႈလီၼႃႇ ပူၵ်းဝႆႉၼိူဝ်ၵွင်သႃႇယႃႇ ပဵၼ်ၸဝ်ႈဢၼ်လီဢၢႆၼႃႇသေၵေႃႈယႃႇ ပဵၼ်ၵႃႈတႅင်ႇၸဝ်ႈၵႄႇၶျွတ်ႈ ပွႆႇလွတ်ႈဢပျတ်ႈလေႃးၵႃႇ ပဵၼ်တီႈဢၼ်ႁူဝ်ၸႂ်ၶႃႈၼၼ်ႉႁၵ်ႉၶႃႈ။ ၶႃႈၸဝ်ႈတၵ်းလူသေလႃႈ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၵႃႈတႅင်ႇၸဝ်ႈလေႃးၵႃႉၼႆႉ ဢိတ်းသိတ်းၼႃႇသေၵေႃႈယႃႇ မီးတၼ်းၵူဝ် တိုတ်ႉၸၼ်လႆႈလီဢၢမ်းၼႃႇ ၸဝ်ႈၸုၼ်ႇပႅတ်ႈ တီႈသုင်မျၢတ်ႈ ၽူင်းၵၢင်ႁၢဝ် ၸဝ်ႈၸၢမ်းၸႃႇ ပုၼ်ႈတၵ်းၶၢမ်ႇ ၼိူဝ်ၵႃႈတႅင်ႇၸဝ်ႈလူင်းမႃး။ ၶႃႈၸဝ်ႈတၵ်းလူသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၶႃႈတႅင်ႇၸႅင်ႈ လိူဝ်ၸဝ်ႈမျၢတ်ႈ ယွႆႈယွတ်ႈလႆႈ ၸဝ်ႈၶၢမ်ႇတၢႆ လီဢၢမ်းၼႃႇ ႁၢင်ႈလီၼႃႇ ပုၼ်ႈၵူၼ်းလၢႆ။ ၽၢပ်ႇပႅၵ်ႇၶႃ ယႂ်ႇၼမ်ၼႃႇ ႁႂ်ႈလႆႈလေႃး ၸဝ်ႈမႃးၶျွတ်ႈ ၶၢဝ်းၸၢင်ႈယၢဝ်း ၸဝ်ႈႁဝ်းႁၵ်ႉၸဝ်ႈ သူပေႃး ၶႃႈၸဝ်ႈတႄႉ ရူဝ်ႇသေႇၼႃႇ ၵႃႈတႅင်ၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်မျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႃႈၸဝ်ႈတႄႉ မီးသဵတ်ႈၸႃႇ တီႈၵႃႈတႅင် ၸဝ်ႈဢၼ်မျၢတ်ႈ လႆႈၶၢမ်ႇဢဝ် ပိုၼ်းသေသွင်သေၵေႃႈယဝ်ႉ။ မိူဝ်ႈၸဝ်ႈႁဝ်း ၶိုၼ်ႈၵၢင်ႁၢဝ် တီႈမိူင်းၸဝ်ႈ ပုၼ်ႈႁဝ်းၶဝ် တၢင်းၸွမ်းလူၺ်ႈ ၸဝ်ႈၸမ်ၸဝ်ႈၽူၼ်ၵၢင်ႁၢဝ်။ ၶႃႈၸဝ်ႈတႄႉ ရူဝ်ႇသေႇၼႃႇ ၵႃႈတႅင်ၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်မျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႃႈၸဝ်ႈတႄႉ ရူဝ်ႇသေႇၼႃႇ ၵႃႈတႅင်ၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်မျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်သႃႇႁဝ်း မီးတၢင်းဢၼ်ရူဝ်ႇသေႇၵူဝ်ယမ်သေၵမ်းလူၺ်ႈတီႈၶႃႈ။ တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်းၼႃႇဢလူဝ်ႇၸဝ်ႈႁဝ်း တဵမ်ဝႆႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ႁႂ်ႈဢွၵ်ႇပၼ်ၵိၼ်ဢၼ်ၵေႃႈၵုမ်ႇလဵင်ႉၸႂ်ၼၼ်ႉ ယႃႇၶႂႃႇဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်းၼႃႇဢၼ်ႁဝ်းၶႃႈ ပေႃးလႆႈဢပျတ်ႈပိူၼ်ႈတၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပေႃးလႆႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယႃႇႁႂ်ႈၵႂႃႇၵႃႈတီႈဢပျတ်ႈတၢင်းဢၼ်ၸူးၵႂႃႇၸူးပၢႆၼၼ်ႉလႄႈ ၶႅၼ်းတေႃႈၵႄႇသေထွၵ်ႈလူၺ်ႈ ႁႂ်ႈဢၼၢၵ်ႈၸၢၵ်ႈပုင်းထၢၼ်းၶူဝ်းလႄႈ မုၼ်သရေႇမီးတီႈၸဝ်ႈႁဝ်းတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ႁဝ်းၶႃႈသူးတွင်းၶႃႈ။ ပေႃႈၽြႃးပဵၼ်ၸဝ်ႈ ပေႃႈတီႈၶႃႈ ၶႃႈၶဝ် မီးတီႈလႂ်ၵေႃႈ လႆႈၸူးယုမ်ႇတုမ်ၵမ်ၼိူဝ်သုၼ်လႄႈ လႆႈႁဵတ်းဝတ်ႉၽြႃးပဵၼ်ၸဝ်ႈယူႇၶႃႈ၊ လႆႈသူးတွင်းပုၼ်ႈၵၼ်ယူႇၶႃႈ၊ လႆႈထွမ်ႇၼုၵ်ႈဝတ်ႉၽြႃးပဵၼ်ၸဝ်ႈယူႇၶႃႈ။ ပၼ်တၢင်းလီၼိူဝ်ပီႈၼွင်ႉတႆးၶရိတ်ႉယၢၼ်ႇ ၵူႈၵေႃႉၵူႈၵူၼ်း ဢၼ်မီးယူႇတီႈၵူႈတီႈၵူႈလႅၼ်သေၵမ်းၶႃႈ၊ သုင်ႇတိုဝ်းသေၵမ်းၶႃႈ၊ ႁႂ်ႈဝၢၼ်ႈမိူင်းၽြႃးပဵၼ်ၸဝ်ႈ ယႂ်ႇၽႄႈၼမ်ၼႃႇသေၵမ်းၶႃႈ။ ၶႃႈၶဝ်သူးတွင်းၼႂ်းၼႃႇမၸဝ်ႈယေႇသုလႄႈ သူးတွင်းသၵၢတ်ႈယူႇတီႈၶႃႈ။ ဢႃႇမဵၼ်ႇ။ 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 ဢႃႇ